ၵၢၼ်ၼိုင်ႈ ၼႄမႃး ၵွပ်ႈပိူဝ်ႈဝၼ်းမၼ်းၵေႃႈၼမ် ပွႆးတြႃးၵေႃႈၼမ်သေယဝ်ႉ တီႈတွင်းၵေႃႈတွင်း တီႈဢမ်ႇတွင်းၵေႃႈဢမ်ႇတွင်းၼေႃႈ။ ပေႃးတီႈၵေႃႈၵုမ်းၵႂႃႇတၢင်းၼႃႈ တီႈၵေႃႈတၢင်းလင် မၼ်းမိူၼ်ႁဝ်းမႃးယိုဝ်းယႃ မႃးၵႂႃႇတၢင်းၼႃႈ တီႈၵေႃႈၼႆ တၢင်းလင် ၸင်ႇပေႃးၶိုၼ်းႁူၵ်းၶိုၼ်း ဝႃႈၶိုၼ်းမႄႈလိုမ်းဝႃႈၼႆ တၢင်းႁူၵ်းၼႃႇ။ သွင်ပိူင်ငဝ်ႈမူႇလႃႇ ဝႃႈၼႆ ပဵၼ်ဢီႈသင်။ မီးသဵတ်ႈၸႃႇသွင်ပႃး။ သီႇၵိပ်ႇမႃးဝႃႈၽႃႇ။ ဢႅင်ႇၵႃႇ 12။ ပွင်ပဵၼ်သၢမ်ၸၢတ်ႈ။ သမ်ႇဝုတ်ႉတၸၢတ်ႈၽွမ်ႉၼႆႉ။ ၼႆႉမႃး ၶၢဝ်းတၢင်း 7 8 9 ဝၼ်းၼႆႉ ဢဝ်ပတိၸ်ႉၸသမုပ်ႉပၢတ်ႈၼႆႉ ႁဵတ်းလွင်ႈတၢင်း ႁဵတ်းပၵ်းပိူင်မၼ်းၼႆႉ ၼႄမႃး။ ၵွပ်ႈပိူဝ်ႈဝႃႈ ႁဵတ်းသင်ၸင်ႇလႆႈၼႄၸွမ်းယူႇၼႆ ၵႂၢမ်းပတိၸ်ႉၸသမုပ်ႉပၢတ်ႈၼႆႉ တိၵ်းတိၵ်း။ ပတိၸ်ႉၸသမုပ်ႉပၢတ်ႈၼႆႉ ၵွပ်ႈပိူဝ်ႈမၼ်းပဵၼ် ဢၼ်ႁွင်ႉဝႃႈ ၶၼ်ႇထႃႇၽိတ်းသဵင်ႈၼႆႉ လွင်ႈၶၼ်ႇထႃႇလူင်သူၵဝ်ႁဝ်းဝႃႈ ပဵၼ်ယူႇၵူႈဝၼ်း ၵူႈဝၼ်းၼႆႉ မၼ်းပဵၼ်ပတိၸ်ႉၸသမုပ်ႉပၢတ်ႈ။ လွင်ႈဢၼ်မၼ်းပဵၼ်ပတိၸ်ႉၸသမုပ်ႉပၢတ်ႈ သိုပ်ႇၸၢပ်ႈၵၼ်ယူႇ တင်းဝၼ်းတင်းဝၼ်းၼႆႉ မၼ်းပဵၼ်ဢၵျူဝ်းႁႃႉ ဢပျၢတ်ႈႁႃႉ ပေႃးဝႃႈၼႆၸိုင် လွင်ႈပတိၸ်ႉၸသမုပ်ႉပၢတ်ႈ ပဵၼ်ပေႃႇယူႇ တင်းဝၼ်းတင်းဝၼ်း တီႈၼိူဝ် ႁူ တႃ ၶူႈၼင် လိၼ်ႉ တူဝ် ၸႂ် လူင်ၸိူဝ်းၼႆႉ ပဵၼ်ယူႇတင်းဝၼ်းတင်းဝၼ်းၼႆႉ ႁွင်ႉဝႃႈ ပတိၸ်ႉၸသမုပ်ႉပၢတ်ႈပေႃႇ။ ၼႂ်းၼင်ႇပတိၸ်ႉၸသမုပ်ႉပၢတ်ႈပေႃႇၼႆႉ မၼ်းပေႃႇလူၺ်ႈဢီႈသင် ပေႃးၼႆ ပေႃႇယူႇတင်းဝၼ်းတင်းဝၼ်းၼႆႉ မၼ်းႁဵတ်းၵၢၼ်ဢီႈသင် ပေႃးၼႆ လႆႈဝႃႈ မၼ်းၶႄႉၵႂၢင်ႈသင်ႇသရႃႇ ဢၼ်ၼၼ်ႉ မၼ်းသိုပ်ႇၸၢပ်ႈယူႇတင်းဝၼ်းတင်းဝၼ်း။ ပတိၸ်ႉၸသမုပ်ႉပၢတ်ႈၼႆႉ သိုပ်ႇၸၢပ်ႈယူႇတင်းဝၼ်းတင်းဝၼ်း။ မၼ်းသိုပ်ႇၸၢပ်ႈဢီႈသင်လႃႇၼႆ ဢၼ်မၼ်းႁဵတ်းလွင်ႈတၢင်းမၼ်း ပေႃးၼႆ ပေႃးမႃးတူၺ်း ထူပ်းတိူဝ်ႉၺႃးၵၼ် ႁွင်ႉဝႃႈ ၽသ်သ ၼေႃႈ။ ပေႃးဝႃႈ ၽသ်သယဝ်ႉၵေႃႈ ၼႆႉ တီႈၼိူဝ်ႁူၼႆႉ ၵႂႃႇမႃး ဢုပဵၵ်ႉၶႃႇၼႆႉ ပဵၼ်ႁႃႉ။ ၵူၺ်းၵႃႈ တီႈၼႆႈတႄႉ မၼ်းပဵၼ်ထွမ်ႇတြႃးၼႆႉ ၼေႃႈ။ သင်သမ်ႉဝႃႈ ပဵၼ်သဵင်တၢင်ႇၸိူဝ်ႉတၢင်ႇမဵဝ်း ဝႃႈၼႆၸိုင် တၼ်ႇႁႃႇၼၼ်ႉ ၸၢတ်ႈ တၼ်ႇႁႃႇ လေႃးၽၼႆႉ ပေႃးမၼ်းပဵၼ်မႃး သဵင်ဢၼ်သႃႇယႃႇၼႅတ်ႈသၢၵ်ႈ ဝႃႈၼႆၵေႃႈ ပဵၼ်တၼ်ႇႁႃႇ လေႃးၽ။ ပေႃးမၼ်းပဵၼ်မႃး သဵင်ဢၼ်ဢမ်ႇသႃႇယႃႇ ဢမ်ႇၼႅတ်ႈသၢၵ်ႈ ဝႃႈၼႆၵေႃႈ ပဵၼ်တေႃးသ။ ၵႃႈတီႈၼႆႈၼႆႉ ၸင်ႇႁွင်ႉဝႃႈ ဝေႇတၼႃႇလႄႈ တၼ်ႇႁႃႇ ၸၢတ်ႈၼိုင်ႈၼႆႉ တင်းဝၼ်းတင်းဝၼ်း ၸၢတ်ႈၵႃႈၼႆႉ တီႈတီႈ။ ၵွပ်ႈပိူဝ်ႈမၼ်းၸၢတ်ႈၵႃႈၼႆႉ တၼ်ႇႁႃႇ ဢုပႃႇတၢၼ်ႇ ၵႃႇမၽဝ တၼ်ႇႁႃႇဢၼ်ၼၼ်ႉ သႃႇယႃႇ မိူဝ်ႈၸိူဝ်းဢုပႃႇတၢၼ်ႇ ၸပ်းၸွႆးႁႄ ဢၼ်ႁဝ်းလုၵ်ႉႁဵတ်းလုၵ်ႉသၢင်ႈ တၢင်းဝၼ်းၼၼ်ႉၼႆႉ ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ။ ၵႃႇယ သင်ႇၶႃႇရ တူဝ်လုၵ်ႉႁဵတ်း၊ ဝၸီႇသင်ႇၶႃႇရ သူပ်းလၢတ်ႈ၊ မၼေႃးသင်ႇၶႃႇရ ၸႂ်ၸၢင်ႈဝူၼ်ႉ ၼႆႉပဵၼ်တၢင်းဝၼ်းတၢင်းဝၼ်းၼႃႇ။ ၼႂ်းၵႃႈၵၢမ်ႇသၢမ်ပႃးပဵၼ် ၵွပ်ႈပိူဝ်ႈၵၢမ်ႇသၢမ်ပႃးၼႆႉ ပဵၼ်ယူႇတၢင်းဝၼ်းတၢင်းဝၼ်း၊ မၢင်ပွၵ်ႈၵေႃႈ သူပ်းႁဝ်းလၢတ်ႈ၊ မၢင်ပွၵ်ႈၵေႃႈ တူဝ်ႁဝ်းႁဵတ်း၊ မၢင်ပွၵ်ႈ ၸႂ်ႁဝ်းၸၢင်ႈဝူၼ်ႉ။ ၸိူဝ်းၼႆႉၼႆႉ ပဵၼ်ၵၢမ်ႇၼေႃႈ။ ၸင်ႇဝႃႈ ၵွပ်ႈပိူဝ်ႈမၼ်းၸၢင်ႈဝူၼ်ႉယူႇ တၢင်းဝၼ်းတၢင်းဝၼ်းၼၼ်ႉ ၸင်ႇႁွင်ႉဝႃႈဢီႈသင်ၼႆ ၵၢမ်ႇသင်ႇၶႃႇရ ၼေႃႈ။ ၵၢမ်ႇသင်ႇၶႃႇရ ဝႃႈၼႆ ပဵၼ်ဢီႈသင်၊ ၵၢမ်ႇမဝုတ်ႉ ပဵၼ်ဢီႈသင်၊ ၵၢမ်ႇမဝုတ်ႉ ဝႃႈၼႆ ဢမ်ႇၸႂ်ႈလႄႈဝႃႈ ႁိုင်ႁိုင်ၼၢၼ်းၼၢၼ်း မၼ်းပေႃးဢမ်ႇၸႂ်ႈ။ လၢတ်ႈၵႂၢမ်းဢိင်ၵမ်ၵေႃႈ ပဵၼ်ဢၵၢမ်ႇမဝုတ်ႉ၊ ၵၢမ်ႇသင်ႇၶႃႇရ ပဵၼ်ဢ ပဵၼ်ဢ။ ပေႃးၵၢမ်ႇသင်ႇၶႃႇရ ပဵၼ်ဢ ပတိၸ်ႉၸသမုပ်ႉပၢတ်ႈ ပေႃးဢမ်ႇပေႃး၊ ပတိၸ်ႉၸသမုပ်ႉပၢတ်ႈ ပေႃး။ ပေႃးဝႃႈ တူဝ်ႁဝ်းလုၵ်ႉၵႂႃႇႁဵတ်း ၵၢၼ်ယိင်ႈပိူင်ပိူင် ဝႃႈၼႆၵေႃႈ ၵၢမ်ႇသင်ႇၶႃႇရ ပဵၼ်ဢ ၵႃႇယသင်ႇၶႃႇရ ၼေႃႈ။ ၵႃႇယသင်ႇၶႃႇရ တူဝ်ႁဝ်းလုၵ်ႉႁဵတ်း ဝႃႈၼႆၵေႃႈ ပဵၼ် ၵၢမ်ႇမဝုတ်ႉ ပေႃးယဝ်ႉ။ ဝၸီႇသင်ႇၶႃႇရ သူပ်းႁဝ်းလၢတ်ႈၵေႃႈ ပဵၼ်ၵၢမ်ႇမဝုတ်ႉ ပေႃးယဝ်ႉ။ မၼေႃးသင်ႇၶႃႇရ ၸႂ်ႁဝ်းၸၢင်ႈဝူၼ်ႉၼႆၵေႃႈ ပဵၼ် ၵႃႇယၼႆႉ ၵၢမ်ႇမဝုတ်ႉၼႆႉ ၼႂ်းၵႃႈၵၢမ်ႇမဝုတ်ႉၼႆႉ ၵၢမ်ႇသင်ႇၶႃႇရ မၼ်းပဵၼ်ယူႇတင်းဝၼ်းတင်းဝၼ်းၼႆႉ မၼ်းသမ်ႉပဵၼ်ဢီႈသင်လႃႇၼႆႉ ဢၼ်ႁဝ်းပေႃးယူႇတင်းဝၼ်း သူပ်းလၢတ်ႈလႄႈသင် ၸႂ်ၸၢင်ႈလႄႈသင် တူဝ်ႁဝ်းၵႂႃႇႁဵတ်းလႄႈသင် ၸိူဝ်းၼႆႉ ပေႃးမႃးပွႆႇသဵတ်ႈၸႃႇ ဝႃႈၼႆ ပဵၼ်သဵတ်ႈၸႃႇဢီႈသင် သမုတယသဵတ်ႈၸႃႇၼႆႉ ၸင်ႇဝႃႈ ႁဝ်းႁဵတ်းၵၢၼ် သမုတယသဵတ်ႈၸႃႇ ယူႇတင်းဝၼ်းတင်းဝၼ်း ဢၼ်ၼၼ်ႉ သမုတယသဵတ်ႈၸႃႇၼႆႉ ပေႃးယူႇသေႇသေႇၼႆႉ ဢၵျွင်းသမုတယ တၼ်ႇႁႃႇ ဢုပႃႇတၢၼ်ႇ ၵႃႇမၽဝ ဢဝိၸ်ႉၸႃႇ သင်ႇၶႃႇရ ၼေႃႈ ၸိူဝ်းၼႆႉၼႆႉ မၼ်းပဵၼ်ပတိၸ်ႉၸသမုပ်ႉပၢတ်ႈ ပေႃးၼႆႉ ဢၵျွင်းသမုတယ ၼႂ်းၼႃႈဢၵျွင်းသမုတယ ႁဵတ်းပၼ်လွင်ႈတၢင်းမၼ်းၼႆႉ ႁဵတ်းပၼ်ဢၵျွင်းမၼ်းသေယဝ်ႉ ၵႃႈတီႈၼႆႈၼႆႉ ၸွင်ႇႁွင်ႉၼႆႉ ႁွင်ႉၼႄဝႆႉဝႃႈ ပိတ်ႉသုပၢၼ်ႇဢၵျွင်းလွၼ်ႉၼိုင်ႈ။ ပိတ်ႉသုပၢၼ်ႇဢၵျွင်းၼႆႉ မၼ်းတႄႇတင်ႈပူၵ်းႁဵတ်းဝႆႉဢၵျွင်း သင်ပဵၼ်သင်ၵေႃႈ ၸိူဝ်ႉၽၼ်းသင်ႇသရႃႇ ၸိူဝ်ႉၽၼ်းသင်ႇသရႃႇၼႆႉ ၼႂ်းၵႃႈၵႃႇမဝုတ်ႉ ၵိလေႇသႃႇဝုတ်ႉ ပေႃႇမႃးၼႆႉ ပဵၼ်ၸိူဝ်ႉၽၼ်းသင်ႇသရႃႇ ၸိူဝ်ႉၽၼ်းသင်ႇသရႃႇ ဢီႈသင်ၵေႃႈလီ ပေႃးၽုၵ်ႇဝႆႉၸိူဝ်ႉၽၼ်းမၼ်း ဝႃႈၼႆၵေႃႈ သဵင်ႈယႃႈၸိူဝ်ႉၽၼ်းဢၼ်ၼၼ်ႉ ဢွၵ်ႇမႃး ဢွၵ်ႇမႃးယဝ်ႉ။ ၽုၵ်ႇမၢၵ်ႇၽဵတ်းၵေႃႈ မၢၵ်ႇၽဵတ်းတေဢွၵ်ႇဢႃႈ၊ ၽုၵ်ႇမၢၵ်ႇႁႅင်ႈၶူမ်ၵေႃႈ မၢၵ်ႇႁႅင်ႈၶူမ်တေဢွၵ်ႇဢႃႈ။ သၽေႃးမၼ်း မၼ်းပဵၼ်ၸိူင်ႉၼၼ်။ ၼႆႉၼႆၵေႃႈ ၸိူဝ်ႉၽၼ်းသင်ႇသရႃႇၼႆႉ ၸိူဝ်ႉၽၼ်းဢီႈသင် ၸိူဝ်ႉၽၼ်းသင်ႇသရႃႇၼႆႉ ဢၼ်တီႈမွၵ်ႇမႃး မၢၵ်ႇမႃး မၼ်းပဵၼ်ဢီႈသင်ၵေႃႈ ၼႆႉ သမ်ႉမႃးတူၺ်းၵၼ်ၼႆႉ ဢီႈသင် ၸႃႇတိ ၸင်ႇဝႃႈ ဢၼ်ၵၢႆ ၵိလေႇသႃႇဝုတ်ႉ ၵႃႇမဝုတ်ႉ ႁဵတ်းယူႇတီႈလဵဝ်ၼႆႉ မၼ်းႁဵတ်းပၼ်ပုၼ်ႈၽွၼ်းဢီႈသင်ၵေႃႈၼႆႉ မၼ်းႁဵတ်းပၼ်ပုၼ်ႈၽွၼ်း ၸႃႇတိ။ ၸႃႇတိမိူဝ်ႈလႂ်တႄႉ ၶၼ်ႇထႃႇၼႆႉ ၸႃႇတိၼႆႉ မၼ်းၸႂ်ႈၶၼ်ႇထႃႇႁႃႈပႃး။ ၸႃႇတိပတိသၼ်ႇထေႇဝိၺိၺ်ႇၼႆႉ ၵႃႈတီႈၼႆႈၼႄဝႆႉၼေႃႈ။ ၸႃႇတိပတိသၼ်ႇထေႇဝိၺိၺ်ႇၼႆႉ ၵႃႈတီႈၼႆႈၼႆႉၵေႃႈ ၸႃႇတိ ၼႆႉ တီႈလဵဝ်ၼႆႉ ႁဝ်းယူႇၼႂ်းပိတ်ႉသုပၢၼ်ႇၽဝ ၽဝဢၼ်ႁဝ်းလႆႈယူႇၸိူဝ်းၼႆႉ ပိတ်ႉသုပၢၼ်ႇၼေႃႈ။ ပေႃးႁဝ်းႁဵတ်းယူႇ ၵႃႈတီႈၼႆႈၼႆႉၼႆႉ ႁဵတ်းၵၢၼ် ၵႃႇမဝုတ်ႉ ၵိလေႇသႃႇဝုတ်ႉ ဢၼ်ႁဝ်းႁဵတ်းယူႇၼႆႉၼႆႉ ဢၵျူဝ်းတြႃး ၸင်ႇတေမႃးပေႃႇၵႃႈတီႈၼႆႈ ၸႃႇတိပတိသၼ်ႇထေႇဝိၺိၺ်ႇ မိူဝ်ႈလႂ်ဢႃႈ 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 ဝႃႈၼႆ ၸႃႇတိပတိသၼ်ႇထေႇဝိၺိၺ်ႇၼႃႇ ဝႃႈၼႆ ၸႃႇတိဝႃႈၼႆ ႁူႉၸႂ်ယဝ်ႉဝႃႈၼႆ ဢၼ်တေမႃးပၼ်ၼၢင်းၸိူဝ်းၼၼ်ႉ ၸင်ႇတေလွတ်ႈဢိူဝ်ႈ။ သရႃႇ မရၼ သေႃးၵ ပရိတေႇဝ တုၵ်ႉၶ တေႃးမၼတ်ႉတ ဢုပႃႇယႃႇသ ၼႆႉ ၸိူဝ်းၼႆႉၼႆႉ တေမႃးၸွမ်း ၼႆႉပဵၼ်ဢၵျူဝ်းတုၵ်ႉၶသၸ်ႉၸႃႇၼႆႉ ၼႄဝႆႉဢႃႈ။ ၸင်ႇၵႃႈၼႆႉၼႆႉ ၸင်ႇၼႄဝႆႉဝႃႈ ဢၼႃႇၵၢတ်ႈဢၵျူဝ်းလွၼ်ႉၼိုင်ႈ၊ ဢၼႃႇၵၢတ်ႈဢၵျူဝ်းဢီႈသင်၊ ဢၼႃႇၵၢတ်ႈဢၵျူဝ်းတုၵ်ႉၶသၸ်ႉၸႃႇ၊ ဢၼႃႇၵၢတ်ႈဢၵျူဝ်းဢီႈသင် တုၵ်ႉၶသၸ်ႉၸႃႇၼႆႉ ဢၼ်တေမိူဝ်းလႆႈပၼ်ၼႃႈၼႆႉ ပေႃးႁူႉပတိၸ်ႉၸသမုပ်ႉပၢတ်ႈ ႁူႉသၸ်ႉၸႃႇတြႃးၼႆႉ တေလႆႈမိူဝ်းပဵၼ်ၽီဢိူဝ်ႈၼႆ ၸူမ်းတႄႉ။ တေလႆႈမိူဝ်းပဵၼ်သင်ဢိူဝ်ႈၼႆ တေၸူမ်းဢိူဝ်ႈ။ တေလႆႈမိူဝ်းပဵၼ်လုၵ်ႈသထေးသၵျွႆႇဢိူဝ်ႈ၊ တေလႆႈမိူဝ်း ၵူၼ်းၼင်ႈလိၼ်ႉတူဝ်သႂ် ပေႃႇယူႇတင်းဝၼ်းတင်းဝၼ်းၼႆႉ ပတိၸ်ႉၸသမုပ်ႉပၢတ်ႈပေႃႇ မၼ်းပေႃႇလၢႆလၢႆ ဢမ်ႇၸႂ်ႈ။ လိူဝ်သေၼၼ်ႉ ပုၺ်ႇၺပိသင်ႇၶႃႇရ ဢပုၺ်ႇၺပိသင်ႇၶႃႇရ ၵမ်ႈၽွင်ႈႁဵတ်းၵၢၼ်ၵုသူဝ်ႇတၢင်းလီ ၵမ်ႈၽွင်ႈႁဵတ်းၵၢၼ် လွင်ႈမိူၵ်ႈတၢင်းႁၢႆႉ လွင်ႈၽၢႆႇတၢင်းမၼ်း ႁဵတ်းႁႃႉ ႁဵတ်းႁႃႉ။ ပေႃးမၼ်းႁဵတ်းၵၢၼ်ၵုသူဝ်ႇတၢင်းလီၵေႃႈ မၼ်းဝႃႈမၼ်းပဵၼ်ၵၢၼ်လီဢႃႈ။ ဢၼ်ႁဵတ်းၵုသူဝ်ႇတၢင်းႁၢႆႉၵေႃႈ ဝႃႈမၼ်းပဵၼ်ပုၼ်ႈၽွၼ်း လီမၼ်းဢဝ်ၼႆ ဢွၼ်ၵၼ်ႁဵတ်းလွင်ႈၽၢႆႇတၢင်းမၼ်း။ ၵူၺ်းၵႃႈ ၵူမ်ႈၼႃႈႁဵတ်းလႄႈ ႁဵတ်းလူၼႆၼႆႉ ဢၼ်တေမႃးပၼ်ၼႃႈၼၼ်ႉ သမ်ၶၼ်ၼႆႉ မၼ်းၼေႃႈ။ ၵွပ်ႈပိူဝ်ႈယင်းမၼ်းၼႆႉ တူၺ်းၼႆႉၵေႃႈလီၼႆႉၼႆႉ ဢဝ်ဝႃႈတၼ်ႇႁႃႇ ဢဝိၸ်ႉၸႃႇ တၼ်ႇႁႃႇ ဢုပႃႇတၢၼ်ႇၼႆႉ ၼႄဝႆႉႁႃႉ။ ၵွပ်ႈပိူဝ်ႈၸိူင်ႉၼႆ ၵႃႈတီႈၼႆႈတႄႉဝႃႈ ၵႃႈ ၵႃႇယကံ ဝၸီႇကံ မၼေႃးကံ ဢၼ်ၼၼ်ႉလႄႈ ပုၺ်ႇၺပိတိၶႃႇယ ဢပုၺ်ႇၺပိတိၶႃႇယ ၼႆႉ မႃးၵႃႈၼႆႉ။ ပုၺ်ႇၺပိတိၶႃႇယ ဢပုၺ်ႇၺပိတိၶႃႇယ ႁဵတ်းၵၢၼ်ၵုသူဝ်ႇၵေႃႈ တူဝ်ၸႂ်သူပ်း ႁူဝ်တူဝ်ၸႂ်သၢမ်ပႃး ပႃး။ ႁဵတ်းၵၢၼ်ဢၵုသူဝ်ႇၵေႃႈ သူပ်းတူဝ်ႁူဝ်ၸႂ်ပႃး။ တႄႉဝႃႈ ပဵၼ်ၵၢၼ်သၢမ်ပႃးလူး။ ၵၢၼ်တိၶႃႇယ ပေႃးၼႆ ၵၢၼ်တိၶႃႇယ ပေႃးၼႆ ၵႃႇမဝုတ်ႉလွၼ်ႉလွၼ်ႉ။ ႁဵတ်းၵၢၼ်ၵုသူဝ်ႇၵေႃႈ ၵႃႇမဝုတ်ႉ၊ ႁဵတ်းၵၢၼ်ဢၵုသူဝ်ႇၵေႃႈ ၵႃႇမဝုတ်ႉ။ ၵုသူဝ်ႇၼၼ်ႉ မၼ်းၵႂႃႇတၢင်းလီ သုၵတိၼႆႉ ၽဝၽီ ၽဝသၢင် ၽဝၵူၼ်း ပဵၼ်သုၵတိ။ သုၵတိၼႆႉ သေတႃႉၼႆၵေႃႈၼႆႉ ၵႃႈတီႈၼႆႈၼႆႉ ၸင်ႇၽႂ်မွင်းတွင်းတႃႉဝႃႈ ဢေႃႈ ပေႃးႁဵတ်းၵၢၼ်လီၵေႃႈ တေလႆႈၵႂႃႇပဵၼ်တီႈလီဢေႃႈ၊ ပဵၼ်ၵူၼ်းၵေႃႈ ပဵၼ်ၵူၼ်းလီၵေႃႈ ပဵၼ်ၽီၵေႃႈ ပဵၼ်ၽီလီဢေႃႈ။ ႁူႉၸၵ်းဝႃႈ မၼ်းလီၼၼ်ႉၵူၺ်း။ ဢၵျွင်းဝႃႈ မၼ်းပဵၼ်တုၵ်ႉၶသၸ်ႉၸႃႇၼႆႉ ၸင်ႇႁူႉၸၵ်းဢေႃႈ။ ၵွပ်ႈပိူဝ်ႈမၼ်းႁူႉၸၵ်းဢၼ်ၼႆႉ ၵွပ်ႈပိူဝ်ႈဢီႈသင်ၼႆ သမ်ႉၶိုၼ်းမႃးတူၺ်းၵၼ်ၼႆႉ ၵွပ်ႈပိူဝ်ႈဢီႈသင် ဢဝိၸ်ႉၸႃႇ။ ၵွပ်ႈပိူဝ်ႈဢဝိၸ်ႉၸႃႇ ႁူႉၸၵ်းဢႃႈ ပေႃးၼႆ တၼ်ႇႁႃႇၼႆႉ မၼ်းၸဵပ်းၼႃႇ။ ၸင်ႇႁွင်ႉဝႃႈဢီႈသင် ၵႃႇမတၼ်ႇႁႃႇ ႁွင်ႉဝႃႈသင်။ ၵႃႇမတၼ်ႇႁႃႇၼႆႉ မၼ်းမိူၼ်ၸိူင်ႉၼႂ်းဢႃႇယုမ်ႇၵႃႇမၵုၼ်ႇ ၸီႉၸိမ်ႇၽီ ၸီႉၸိမ်ႇၵူၼ်း မိူၼ်ၸိူင်ႉၼၼ်။ ၸီႉၸိမ်ႇၽီ ၸီႉၸိမ်ႇၵူၼ်း ၶျၢမ်းသႃႇၽီ ၶျၢမ်းသႃႇၵူၼ်း ဢၼ်မိူၼ်ၸိူင်ႉၼၼ် ႁွင်ႉဝႃႈဢီႈသင်ၵႃႇမတၼ်ႇႁႃႇ ႁွင်ႉဝႃႈ ၵႃႇမတၼ်ႇႁႃႇ ၵႃႇမတၼ်ႇႁႃႇ ဝႃႈၼႆ ၵႃႇမုပႃႇတၢၼ်ႇ ၵႃႇမတၼ်ႇႁႃႇ ဝႃႈၼႆ ပဵၼ်ၵႃႇမုပႃႇတၢၼ်ႇ။ ၵႃႇမုပႃႇတၢၼ်ႇၼၼ်ႉဝႃႈၼၼ်ႉ ၸႂ်ၼၼ်ႉၵေႃႈ မိူဝ်းၶိုၼ်းၽွတ်ႈၼိူဝ်ဢႃႇယုမ်ႇ လွင်ႈၸီႉၸိမ်ႇၶျၢမ်းသႃႇၼၼ်ႉ ၵႃႇမုပႃႇတၢၼ်ႇ ၵႃႇမၵုၼ်ႇဢႃႇယုမ်ႇတြႃး ဢၼ်ဢမ်ႇၸၢင်ႈဢိမ်ႇတိူဝ်ႉ ဢၼ်ဢမ်ႇၸၢင်ႈဢိမ်ႇတိူဝ်ႉ မီးသင်ဝႃႈၼႆမီးသင်ၼႆ သႃႇရၼႃႇ လင်ၸၢင်ႈဢိင်မိူဝ်ႈ ၸိူဝ်းၼႆႉၼႆႉ ပဵၼ်ၵႃႇမတၼ်ႇႁႃႇ ၵႃႇမုပႃႇတၢၼ်ႇၼႆႉ ဢုပႃႇတၢၼ်ႇတူဝ်ၼၼ်ႉၵေႃႈ မိူဝ်းၶိုၼ်းၽွတ်ႈ ၵႃႈတီႈၼိူဝ် 40 ပီ 40 ဝၼ်း ၶျၢမ်းသႃႇပီ ၶျၢမ်းသႃႇဝၼ်းၵေႃႈ မိူဝ်းၶိုၼ်းၽွတ်ႈ ႁဝ်းဝႃႈ ၵႃႇမုပႃႇတၢၼ်ႇ။ ၵမ်းၼႆႉၼႆႉ ပေႃးၵႃႇမုပႃႇတၢၼ်ႇ ပဵၼ်မႃးယဝ်ႉ ဝႃႈၼႆပေႃးၵဝ်ႁဵတ်းၵေႃႈ ၵဝ်တေလႆႈမိူဝ်းသၢမ် ၵဝ်ဢၼ်ဝႃႈၼၼ်ႉ ပႃးဢမ်ႇပႃး။ ပေႃးၵဝ်ႁဵတ်းၵၢၼ်လီၵေႃႈ လွင်ႈတၢင်းလီၵဝ်ၼၼ်ႉ ၵဝ်တေလႆႈမိူဝ်းသၢမ်။ ၵႃႇမုပႃႇတၢၼ်ႇမႃးယဝ်ႉ ပေႃးၼႆ တိတ်ႉထုပႃႇတၢၼ်ႇမႃး မႃး။ ဢၼ်ဝႃႈၵဝ်ၼႆႉ တိတ်ႉထိလူင်ၼၼ်ႉ ၶဝ်ႈ ၶဝ်ႈ ၼႆႉ တိတ်ႉထုပႃႇတၢၼ်ႇ။ ၵမ်းၼႆႉၼႆႉ ၵဝ်ႁဵတ်းၵေႃႈ ၵဝ်လႆႈသၢမ်၊ ၵဝ်ႁဵတ်းလွင်ႈလီၵေႃႈ ၵဝ်လႆႈသၢမ်၊ ၵဝ်ႁဵတ်းလွင်ႈၸႃႉၵေႃႈ ၵဝ်လႆႈၶၢမ်ႇၼႆႉၵဝ်ဝႃႈၼၼ်ႉ ၵႃႇမုပႃႇတၼ်ႇ တိတ်ႉထုပႃႇတၼ်ႇ၊ ၵႃႇမုပႃႇတၼ်ႇ တိတ်ႉထုပႃႇတၼ်ႇ ဢတ်ႉတဝႃႇတုပႃႇတၼ်ႇ ဝႃႈၼႆ။ ၼႂ်းၵႃႈတိတ်ႉထိလူင်ၸိူဝ်းၼႆႉ မႃးႁူမ်ႈၽွမ်ႉၵၼ်ၼႆႉ ပဵၼ်ၵၼ်တီႈၼႆႈၼႆႉ ၵႃႇမုပႃႇတၼ်ႇ တိတ်ႉထုပႃႇတၼ်ႇ ဢတ်ႉတဝႃႇတုပႃႇတၼ်ႇၼႆႉ ဢုပႃႇတၼ်ႇလူင်ၼႆႉ ၸိူဝ်းၼႆႉၼႆႉသတိဢွၼ်ၵႂႃႇၵႃႈလႂ်လႃႇၼႆ ၵႃႇမုပႃႇတၼ်ႇ တိတ်ႉထုပႃႇတၼ်ႇ ဢတ်ႉတဝႃႇတုပႃႇတၼ်ႇ လႄႈၵေႃႈ တိတ်ႉထိလူင်ဢၼ်ၼႆႉၼႆႉ သမ်ႉပဵၼ်ဢီႈသင်ဝႃႈၼႆ သမ်ႉပဵၼ်ပီႈၸမ်ၸိူဝ်ႉၽတ်းငရၢႆး ပဵၼ်ဢႃႈ။ ဢၼ်ႁဝ်းႁဵတ်းတႄႉ ႁဝ်းဝႃႈ ၵဝ်ႁဵတ်းၵၢၼ်လီၵုသူဝ်ႇ ၵႂႃႇမိူင်းၽီမိူင်းသၢင် ႁႂ်ႈလႆႈၵႂႃႇမိူင်းၽီမိူင်းသၢင် ႁႂ်ႈလႆႈၵႂႃႇၸမ်ၸိူဝ်ႉ ၸီႉၸိမ်ႇမိူင်းၽီမိူင်းသၢင် သမ်ႉပႃးဢီႈသင်ဝႃႈၼႆတိတ်ႉထုပႃႇတၢၼ်ႇၼၼ်ႉပႃး၊ မိူဝ်ႈႁဵတ်းၵၢၼ်ၵုသူဝ်ႇၼႆႉ တိတ်ႉထိၼႆႉပႃး ပႃးယဝ်ႉ။ မိူၼ်ၼင်ႇဢၼ်ၼႄဝႆႉမိူဝ်ႈဝၼ်းၼၼ်ႉၼႃႇ ဢၼ်လမ်လႄႈဢၼ်ၽိူၵ်ႇ လေႃးၵၼ်ၵႂႃႇႁႃႉ။ တႄႉမၼ်းၽိုၵ်းသၢၼ်ႇသၢၼ်ႇဢိူဝ်ႈ။ ပေႃးတူၺ်းၼႆဝႃႈ ဢူဝ်ႈ မၼ်းႁဵတ်းၵၢၼ်လီဢိူဝ်ႈ၊ မၼ်းၵမ်သိၼ်ၼွၼ်းၵျွင်းဢိူဝ်ႈ ဝႃႈၼႆႁႃႉ။ မၼ်းႁဵတ်းၵၢၼ်တႃႇၼဢိူဝ်ႈ၊ မၼ်းလူႇလူႇတၢၼ်းတၢၼ်းဢိူဝ်ႈၼႆ ဢၼ်လူႇဢၼ်တၢၼ်းၼၼ်ႉတႄႉ ၸိုၼ်ႈသႂ်ဢိူဝ်ႈ၊ ဢၼ်ၶၢမ်ႇသိၼ်ၽင်းထမ်း ၵမ်သိၼ်ၽင်းထမ်းၼၼ်ႉတႄႉ ၸိုၼ်ႈသႂ်ဢိူဝ်ႈ။ ၵူၺ်းၵႃႈ သမ်ႉဝႃႈပဵၼ်ဢီႈသင်လႃႇၼႆ တိတ်ႉထုပႃႇတၢၼ်ႇလူင်ၼၼ်ႉ ပႃး ပႃး သမ်ႉဝႃႈပဵၼ်ၵဝ်ႁဵတ်း ၵဝ်လူႇ ၵဝ်တၢၼ်း ၵဝ်ၵျႃႉ ၵဝ်ၵမ် ပေႃးၼႆ တႄႉ ၵႃႇယတိတ်ႉထိလူင်ၼၼ်ႉ မီးဢႃႈ။ ဢၼ်ၼၼ်ႉၵေႃႈမႃးဢေႃႈ။ ၵဝ်ႁဵတ်းၵေႃႈ ၵဝ်တေလႆႈမိူဝ်းၸၢင်ႈဢိူဝ်ႈၼႆ တထတ်ႉတတိတ်ႉထိလူင်ၼၼ်ႉမႃး။ တထတ်ႉတတိတ်ႉထိ ဢၼ်ဝႃႈ ၵဝ် ဢၼ်ႁဵတ်းၵၼ်ၼႆႉၵေႃႈဝႃႈပဵၼ်ၵဝ် ဢၼ်တေမိူဝ်းၸၢင်ႈၵေႃႈဝႃႈပဵၼ်ၵဝ် ဝႃႈၼႆ ၼၼ်ႉႁွင်ႉဝႃႈ တထတ်ႉတတိတ်ႉထိဝႃႈ။ မၼ်းဢမ်ႇၶၢတ်ႇၼေႃႈ မၼ်းဢမ်ႇၶၢတ်ႇၼႆႉ မၼ်းပဵၼ်သိုပ်ႇၸၢၵ်ႈၵၼ်ဝႆႉၼႆႉ မၼ်း ၼႆၵေႃႈ ၸၢတ်ႈၼႃႈပၢၼ်လိုၼ်းမႃး ၵဝ်တေဢသၢၵ်ႈယၢဝ်းယူႇလီႁၢင်ႈလီဢိူဝ်ႈၼႆ။ ဢေႃႈ ၸၢတ်ႈၼႃႈပၢၼ်လိုၼ်းၵေႃႈ ပဵၼ်မၼ်း ၵႃႈၼႆႉ ဢၼ်ႁဵတ်းယူႇၵႃႈၼႆႉၵေႃႈ ပဵၼ်မၼ်းမူတ်း။ သရတတိတ်ႉထိလူင်ၼႆႉ ပဵၼ်ဢၼ်ပဵၼ် သၶၢတ်ႇသိၼ်ႁူၼႆႉ ၶၢတ်ႇသိၼ်ၼၼ်ႉတႄႉ ပဵၼ်ဢၼ်ၽိူၵ်ႇဢႃႈ တိုၼ်ႇသႂ်ဢႃႈ။ သရတတိတ်ႉထိလူင်ၼၼ်ႉ ဢမ်ႇလမ်မႃးၵမ်းၼႆႉ လမ်လေႃးယဝ်ႉ။ ၵမ်းၼႆႉ ၵဝ်ဢိူဝ်ႈၼႆႉ ဢတ်ႉတတိတ်ႉထိလူင်ၼၼ်ႉ တႄႉ ၵႃႇယတိတ်ႉထိလူင်ၼၼ်ႉ သမ်ႉမႃးလေႃးထႅင်ႈ။ သၵ်ႉၵႃႇယတိတ်ႉထိ သရတတိတ်ႉထိလူင်ၸိူဝ်းၼၼ်ႉ ဝိၸိၵိတ်ႉသႃႇလူင်ၸိူဝ်းၼၼ်ႉ မႃးလေႃးထႅင်ႈၼႃႇ။ တိတ်ႉထိဝိၸိၵိတ်ႉသႃႇလူင် မႃးလေႃးထႅင်ႈၼႆႉ ဢၼ်သမ်ႉဝႃႈ ႁဵတ်းၼႆၵေႃႈ ၵဝ်ၵေႃႈႁဵတ်းၵေႃႈ တႄႉ ၵဝ်တေလႆႈမိူဝ်းသၢင်ႈ ပေႃးၼႆ သရတတိတ်ႉထိလူင် သမ်ႉမႃးထႅင်ႈ ပေႃးၼႆ ၵုသူဝ်ႇၵၢမ်ႇ သီႇလ ၵုသူဝ်ႇၵၢမ်ႇ ၸေႇတၼႃႇၼၼ်ႉ တိုၼ်ႇသႂ်တၢၼ်ႇႁိုဝ်ၼႆၵေႃႈ ဢၼ်လေႃးမၼ်းၼႆႉ ၸင်ႇတိုၼ်ႇသႂ် တိုၼ်ႇသႂ်။ ၵွပ်ႈပိူဝ်ႈၼၼ် ပေႃးဢဝ်ဝိပသၼႃႇၺၢၼ်ႇမႃးတူၺ်းဝႃႈၼႆ ဢၼ်ၼင်ႈၶၢတ်ႇသိၼ်ယူႇၼၼ်ႉ ၶၼ်ႇထႃႇႁႃႈပႃး ပဵၼ်ၼႃႇ။ ၸင်ႇမီးၵဝ်မီးမႂ်း ၸင်ႇမီးပုၵ်ႉၵူဝ်ႇသတ်ႉတဝႃႇ ၸင်ႇမီးၽူႈယိင်းၵူၼ်းၸၢႆး မီးယၢင်ႇၶၼ်ႇထႃႇႁႃႈပႃးလူင်။ ၶၼ်ႇထႃႇႁႃႈပႃးၼႆႉလႄႈ ၼိုင်ႈဝေႇသီႇ ၸင်ႇၸႂ်ႈၵဝ်ႁိုဝ် ၸႂ်ႈလူင်။ ၶၼ်ႇထႃႇႁႃႈပႃးပေႃးၼႆ ၸၢင်ႈၸႅင်ႈၼႃႇ။ ၶၼ်ႇထႃႇႁႃႈပႃးပေႃးၸၢင်ႈၸႅင်ႈ ဢဝ်သမ်ႉဝႃႈ ဢဝ်ႁဵတ်းပဵၼ်ၵဝ်ပေႃးၼႆ ပဵၼ်တိတ်ႉထိဢႃႈ။ လိူဝ်သေၼၼ်ႉၼႆႉ ၼႂ်းၵႃႈသၽေႃးတြႃးၼႆႉ မိူၼ်ၼင်ႇယေႃးၵီႇၶဝ်ၼႆႉ ၶၼ်ႇထႃႇဢၼ်ၼင်ႈတီႈလဵဝ်ၼႆႉ ပဵၼ်ၵႃႈၼႆႉ လူႉၵႃႈၼႆႉ ၶျုပ်ႉၵႃႈၼႆႉ ၼေႃႈ။ ပေႃးတူၵ်းၵႂႃႇ ၸင်ႇပႃးၵႂႃႇ မၼ်းပႃး။ ဢၼ်ပဵၼ်ၼၼ်ႉလူင် ၼႂ်းၶၼ်ႇထႃႇတီႈလဵဝ်ၼႆႉ ပိတ်ႉၸုပၢၼ်ႇတီႈလဵဝ်ၼႆႉ မိူဝ်ႈၼင်ႈယူႇၼႆႉ ပဵၼ်ၵႃႈၼႆႉ လူႉၵႃႈၼႆႉ ၶျုပ်ႉၵႃႈၼႆႉ မၼ်းပႃးၵႂႃႇ။ ၵမ်းပေႃးလုၵ်ႉၵႂႃႇပေႃးၼႆ ဢၼ်ပဵၼ်ၵႃႈၼႆႉ လူႉၵႃႈၼႆႉ ၶျုပ်ႉၵႃႈၼႆႉ မၼ်းပေႃးၶျုပ်ႉၵႃႈၼႆႉဢႃႈ ပေႃးၼႆ ၸင်ႇမီးႁိုဝ်။ ၶၼ်ႇထႃႇဢၼ်လုၵ်ႉၵႂႃႇဢၼ်ၼိုင်ႈၼၼ်ႉ ပဵၼ်ဢၼ်ၼိုင်ႈႁင်းမၼ်းဢႃႈ ၸင်ႇမၼ်းပေႃႇဢၼ်မႂ်ႇဢႃႈ။ ၶၼ်ႇထႃႇဢၼ်မႂ်ႇလူင်ၼၼ်ႉ သိုပ်ႇၵႂႃႇယဝ်ႉ။ ၶၼ်ႇထႃႇဢၼ်ၵဝ်ႇၼႆႉတႄႉ ပဵၼ်သေ လူႉသေ ၶျုပ်ႉသေ ၸင်ႇမီးႁိုဝ်။ လူႉသေ ပဵၼ်သေ ၶျုပ်ႉသေ ၵႃႈၼႆႉယဝ်ႉၼႆႉ ဢၼ်လုၵ်ႉၵႂႃႇၼၼ်ႉ ပဵၼ်တႄႉၶၼ်ႇထႃႇဢၼ်မႂ်ႇ မႃးတၢင်ႇဢဝ် ၼႆၼႆႉ။ ၵွပ်ႈပိူဝ်ႈၼႆ ပေႃးဢဝ်ၺၢၼ်ႇတြႃးမႃးၶဝ်ႈဝႃႈၼႆ ဝႃႈၼႆ ၶၼ်ႇထႃႇၼႆႉ မၼ်းပေႃးပဵၼ်ၵႃႈၼႆႉ လူႉၵႃႈၼႆႉ ၶၼ်ႇထႃႇဢၼ်ၶၢတ်ႇသိၼ်ယူႇတီႈလဵဝ်ၼႆႉ ၼႆႉ သၽေႃးမၼ်း မၼ်းၶၢတ်ႇသိၼ်ဢဝ်ၼႆႉ မၼ်းပဵၼ်ၵႃႈၼႆႉ လူႉၵႃႈၼႆႉ ၶျုပ်ႉၵႃႈၼႆႉဢႃႈ ၼႆႉ လႆႈႁၼ်ဢၼ်ပဵၼ်ဢၼ်လူႉ ဢၼ်ၶျုပ်ႉၵူၺ်းၼႆႉ ၸင်ႇပႃးၵေႃႈပႃးမႃး။ သမ်ႉၶိုၼ်းလုၵ်ႉၵႂႃႇလႄႈ ၶၼ်ႇထႃႇဢၼ်ၼႆႉၼႆၵေႃႈ ဢၼ်ၼၼ်ႉႁဝ်းဝႃႈ ၶၼ်ႇထႃႇလုၵ်ႉၵႂႃႇယဝ်ႉ။ ဢၼ်လုၵ်ႉၵႂႃႇၵေႃႈ ၶၼ်ႇထႃႇႁႃႈပႃး။ ဢၼ်ၼႆႉၼႆၵေႃႈ ပဵၼ်ၼႆ လူႉႁႄ ၶျုပ်ႉႁႄ သမ်ႉၶိုၼ်းမိူဝ်းတႄႇထႅင်ႈဢၼ်မႂ်ႇ ၶၼ်ႇထႃႇၸုၵ်း ၶၼ်ႇထႃႇပႆ ၶၼ်ႇထႃႇၵႂႃႇ ၶၼ်ႇထႃႇယၢင်ႈ ပဵၼ်ဢၼ်မႂ်ႇၵႂႃႇ။ ဢၼ်ၵဝ်ႇၼႆႉ ပဵၼ်ၼႆ လူႉ မႃးတၢင်ႇဢႃႈ။ ၸင်ႇဝႃႈ ၸင်ႇသိုပ်ႇၸၢပ်ႈၵၼ်ႁိုဝ်ၼႆ သိုပ်ႇၸၢပ်ႈဝႃႈ ပေႃးၼႆ ဢေႃႈ ၶၼ်ႇထႃႇၼႆႉ ပဵၼ်ယဝ်ႉ လူႉယဝ်ႉ ၶျုပ်ႉယဝ်ႉ မီးယဝ်ႉ။ ၶၼ်ႇထႃႇဢၼ်မႂ်ႇ သမ်ႉမႃးတၢင်ႇလုၵ်ႉၵႂႃႇယဝ်ႉၼႆ ဢၼ်ၼၼ်ႉ ၶၼ်ႇထႃႇလုၵ်ႉၵႂႃႇ ၶၼ်ႇထႃႇပႆၵႂႃႇ ၶၼ်ႇထႃႇယၢင်ႈၵႂႃႇ ၸႃႉၵႂႃႇ ၸိူဝ်းၼၼ်ႉၼႆႉ သိုပ်ႇၸၢပ်ႈၵၼ်ဝႃႈ တီႈၼႆႈၼၼ်ႉ ဢၼ်ၵဝ်ႇၼၼ်ႉ ပဵၼ်သေ လူႉသေ ၶျုပ်ႉသေ ဢၼ်မႂ်ႇ သမ်ႉမႃးတၢင်ႇ ဢၼ်ၵဝ်ႇ ပဵၼ်သေ လူႉသေ ၶျုပ်ႉသေ ဢၼ်မႂ်ႇ သမ်ႉမႃးတၢင်ႇ ပေႃးၼႆ ၵႃႈတီႈၼႆႈၼႆႉ မၼ်းၶၢႆႉတီႈဝႃႈ ၼေႃႈ သၽေႃးတြႃးၼႆႉ ပဵၼ်ၵႃႈလႂ်ၵေႃႈ လူႉၵႃႈၼၼ်ႉ ၶျုပ်ႉၵႃႈၼၼ်ႉၵူၺ်း ၸင်ႇၶၢႆႉတီႈ ၶၢႆႉတီႈဝႃႈ ၵွပ်ႈပိူဝ်ႈမၼ်းၶၢႆႉတီႈၼႆႉ ၺၢၼ်ႇႁဝ်းသမ်ႉဝႃႈ ၵဝ်ၵႂႃႇ ၵဝ်ပႆ ၵဝ်လုၵ်ႉ ပေႃးၼႆ ပဵၼ်တိတ်ႉထိလူင်ၵႂႃႇၼၼ်ႉ ပဵၼ်သရတတိတ်ႉထိလူင်ၵႂႃႇယဝ်ႉ ယဝ်ႉ ယုၵ်ႉယုၵ်ႉ ဢၼ်ၵႂႃႇၵေႃႈဝႃႈပဵၼ်ၵဝ် ဢၼ်လုၵ်ႉၵေႃႈဝႃႈပဵၼ်ၵဝ် ဢၼ်ၵိၼ်ၵေႃႈဝႃႈပဵၼ်ၵဝ် ပဵၼ်ၵဝ်ၵႂႃႇ ဢဝ်တီႈတီႈၵႂႃႇၼႆႉ သရတတိတ်ႉထိပဵၼ်ၼႃႇ။ လိူဝ်သေၼၼ်ႉသမ်ႉဝႃႈ သၵ်ႉၵႃႇယတိတ်ႉထိ ၶၼ်ႇထႃႇႁႃႈပႃး ယူႇၼမ်တြႃးၼႆႉ ဢဝ်ႁႂ်ႈပဵၼ်ၵဝ် ဝႃႈၼႆ သၵ်ႉၵႃႇယတိတ်ႉထိ ပေႃးဝႃႈ သရတ သၵ်ႉၵႃႇယတိတ်ႉထိ ဝိၸိၵိတ်ႉသႃႇ ဢၼ်ႁဝ်းထၢင်ႇၽိတ်းဝူၼ်ႉၽိတ်းၼႆႉ ဝိၸိၵိတ်ႉသႃႇ ပဵၼ် ၵွပ်ႈပိူဝ်ႈမၼ်းလေႃးယူႇဢၼ်ၼႆႉ ၶႂ်ႈႁဵတ်းၵၢၼ်လီတၢၼ်ႇႁိုဝ်ႁဵတ်း ၶႂ်ႈႁဵတ်းၵၢၼ်လီတၢၼ်ႇႁိုဝ်ႁဵတ်း ႁဵတ်းၵၢၼ်ၵုသူဝ်ႇတၢၼ်ႇႁိုဝ်ႁဵတ်း မၼ်းတိုၵ်ႉပႃးတိတ်ႉထိယူႇ ဝႃႈၼႆၵေႃႈ မၼ်းမိူၼ်ၼင်ႇ ဢၼ်ႁေႃးမိူဝ်ႈဝၼ်းၼၼ်ႉၼႃႇ မိူၼ်ၼင်ႇလူဝ်ႇဢၼ်ပွႆႇၵႃႈဝႃႈၼေႃႈ ၸိုင်ၸင်ႇၶၢတ်ႇႁိုဝ် တိတ်ႉထိလူင်ၼႆႉ ၸိုင်ၼႆႉ ၸွမ်းၸၼ်ဝႆႉ ဝႃႈၼႆ။ ၸင်ႇဝႃႈ မိူဝ်ႈပဵၼ်ၽီယူႇၵေႃႈ လႆႈလူင်းမိူင်းငရၢႆးယူႇ၊ မိူဝ်ႈပဵၼ်သၢင်ယူႇၵေႃႈ လႆႈမႃးပဵၼ်တိရိတ်ႉသၢၼ်ႇ ၵူႈမႃႇဝူဝ်းၵႂၢႆးယူႇ ဝႃႈၼႆ။ ၵွပ်ႈပိူဝ်ႈဢီႈသင်ၸင်ႇပဵၼ် ဝႃႈၼႆ။ ပေႃႇႁႃႉ ပေႃႇႁႃႉ ပေႃႇယဝ်ႉၵမ်းၼႆႉ။ ဢေႃႈ ၵွပ်ႈပိူဝ်ႈတိတ်ႉထိလူင် ၵွပ်ႈပိူဝ်ႈသင် ၸင်ႇဝႃႈ တိတ်ႉထိဢၼ်ဝႃႈၼႆႉ မၼ်းၵႂၢင်ႈၶႂၢင်တႄႉတႄႉ မၼ်းၼၵ်းၼႃပႃးပၢၼ်တႄႉတႄႉ။ ၸင်ႇဝႃႈ ႁႂ်ႈပႄႇတိတ်ႉထိသေလႄႈႁဵတ်း တေလူႇတၢၼ်းဢဝ် ၵဝ်တေၶၢတ်ႇသိၼ်ဢဝ် ဝႃႈၼႆ ပႄႇတိတ်ႉထိ။ တေလႆႈႁဵတ်းပႄႇတိတ်ႉထိ ဝႃႈၼႆ ၼင်ႈတူၺ်း။ ပေႃးမႃးဝႃႈ ဢႁႃႇပႃႇၼေႇ တိသရၼေႇၼ ဝႃႈၼႆ ၶိုၼ်းဢဝ်ၺၢၼ်ႇႁဝ်းတူၺ်း ၼေႃႈ ဢဝ်ၺၢၼ်ႇႁဝ်းတူၺ်း ဢၼ်ၼင်ႈၼႆႉ ပဵၼ်သင်ၼေႃႈ ဝႃႈၼႆ တေသုမ်းပႅတ်ႈၸိူင်ႉႁိုဝ်။ ၶၼ်ႇထႃႇႁႃႈပႃး တေသုမ်းပႅတ်ႈၸိူင်ႉႁိုဝ်။ ဢေႃႈ ၼႆႉမီးၶၼ်ႇထႃႇႁႃႈပႃး ၸင်ႇမီးၵဝ်မီးမႂ်း ဢၼ်ၼႆႉၼႆႉ ထၢင်ႇၸႅင်ႈဢၼ်ၼႆႉ ထၢင်ႇၸႅင်ႈဢၼ်ဝႃႈၼႆႉ ဢေႃႈ ၵဝ်ဢၼ်ဝႃႈၼၼ်ႉ ပၢႆႈဢဝ်ၼႆႉ တိတ်ႉ ထီႇဢၼ်ၼိုင်ႈၼႃႇႁႃႉ။ လိူဝ်သေၼၼ်ႉၵမ်းၼိုင်ႈ ၵမ်းၼႆႉ ဢၼ်ႁဝ်းဝႃႈ ဢွၵ်ႇသူပ်းမႃး ၶေႃႈၼိုင်ႈယဝ်ႉၶေႃႈၼိုင်ႈ ၵမ်းၼိုင်ႈယဝ်ႉၵမ်းၼိုင်ႈ ပဵၼ်ၵႂႃႇလူႉၵႂႃႇၶျုပ်ႈၵႂႃႇၶေႃႈၼိုင်ႈ ၶေႃႈမႂ်ႇသမ်ႇမႃႇတၢင်ႇ ပဵၼ်ၵႂႃႇလူႉၵႂႃႇၶျုပ်ႈၵႂႃႇၶေႃႈၼိုင်ႈ ၶေႃႈမႂ်ႇသမ်ႇမႃႇတၢင်ႇၼႆႉ ဢဝ်ၺၢၼ်ႇႁဝ်းၼႆႉ ယႃႉတႅတ်ႈတႅတ်ႈဝႃႈၼႆ ဢေႃႈ ဢၼ်ၵဝ်ႇဢၼ်မႂ်ႇ ဢၼ်ၵဝ်ႇဢၼ်မႂ်ႇ ဢၼ်ၵဝ်ႇၼႆႉ ပဵၼ်ႁႂ်ႈလူႉႁႂ်ႈၶျုပ်ႈႁႂ်ႈ ဢၼ်မႂ်ႇၶိုၼ်ႈမႃးတၢင်ႇလူင်ၼႆႉ လႆႈႁၼ်မၼ်းလူႉမၼ်းၶျုပ်ႈၵႂႃႇ ဢၼ်ၼိုင်ႈဢၼ်မႂ်ႇ ဢၼ်ၵဝ်ႇဢၼ်မႂ်ႇ လႅၵ်ႈလၢႆႈၵၼ်ယူႇတိၵ်းတိၵ်း ပေႃးၼႆ ဢၼ်ဝႃႈ ယႂ်းမၼ်းဢမ်ႇၶၢတ်ႇ ဢမ်ႇယၢၼ်ၵၼ် ႁႂ်ႈလႆႈသိုပ်ႇၸၢပ်ႈၵၼ်ဝႃႈ မီးယူႇသေႇသေႇၼႆႉ ၸင်ႇတေပဵၼ်လႆႈႁိုဝ်။ ပဵၼ်လႆႈၼႆႉ ဢၼ်ၵဝ်ႇဢၼ်မႂ်ႇ ပုတ်ႈပႆတႅၼ်းၵၼ် ပေႃးႁၼ်ဢၼ်ပဵၼ်လူႉဝႃႈၼႆ လႆႈႁၼ်ဢၼ်ၵဝ်ႇလႄႈဢၼ်မႂ်ႇ ပုတ်ႈပႆတႅၼ်းၵၼ် တိၵ်းတိၵ်း ပဵၼ်ယူႇလူႉယူႇၶျုပ်ႈယူႇ ဢၼ်ပဵၼ်ႁႂ်ႈလူႉႁႂ်ႈၶျုပ်ႈႁႂ်ႈၼၼ်ႉ မၼ်းပဵၼ်ၵၼ်ၼၼ်ႉ လူႉၵၼ်ၼၼ်ႉ ၶျုပ်ႈၵၼ်ၼၼ်ႉၵူၺ်းၼႆ။ မၼ်းပဵၼ်ၵၼ်ၼၼ်ႉ လူႉၵၼ်ၼၼ်ႉ ၶျုပ်ႈၵူၺ်း ဢၼ်ပေႃႇမႃးၼၼ်ႉ မၼ်းပဵၼ်ဢၼ်မႂ်ႇၼႆ။ ၵွပ်ႈပိူဝ်ႈႁၼ်ၸိူင်ႉၼႆၼႆယဝ်ႉ ဝႃႈၼႆ တြႃးတႃႇတိတ်ႉထိလူင်ၼၼ်ႉ ပဵၼ်ဢၼ် ဝႃႈၼႆ ၼႂ်းဢၼ်ႁဝ်းၶၢမ်ႇသေၼၼ်ႉ ၸင်ႇပႃးတိတ်ႉထိ တြႃးတႃႇတိတ်ႉထိၼၼ်ႉ ၸင်ႇပႃး ပႃးယဝ်ႉၼႆ။ သဵၵ်ႈၵႃႇယတိတ်ႉထိၵေႃႈ ၽဵဝ်ႈႁေ ပဵၼ် တြႃးတႃႇတိတ်ႉထိၵေႃႈ သမ်ႇမႃႇၽဵဝ်ႈပဵၼ် ၵွပ်ႈပိူဝ်ႈမၼ်းပဵၼ်လႆႈၵႂႃႇ တိတ်ႉထိလူင်ၵူႈဢၼ်ဢၼ်ၼၼ်ႉၼႆႉ ပေႃးႁဝ်းဢဝ်ဝိပသ်သၼႃႇၺၢၼ်ႇတူၺ်း ၼင်ႈႁဵတ်းလႆႈတူၺ်း ၶၢမ်ႇသိၼ်ၵေႃႈ ႁႂ်ႈႁူႉၸၵ်းပဵၼ်လူး၊ ဝႆႈၽြႃးၵေႃႈ ႁႂ်ႈႁူႉၸၵ်းပဵၼ်လူး၊ ထွမ်ႇတြႃးၵေႃႈ ႁႂ်ႈႁူႉၸၵ်းပဵၼ်လူး။ ယႃႇပေၼိူဝ်ၶၼ်ႇထႃႇႁဝ်း ဢၼ်ႁဝ်းႁဵတ်းၼၼ်ႉ မၼ်းပဵၼ်လူး တိၵ်းတိၵ်းၶႃႈ ပဵၼ်ဢၼ်ၼႆႉ ဢဝ်ၺၢၼ်ႇႁဝ်းၼႆႉ ယႃႇ ၸွတ်ႇၸွတ်ႇ ယႅပ်ႉၸီႉၸီႉ ယႅပ်ႉလိုၵ်ႉလိုၵ်ႉ ၺၢၼ်ႇႁဝ်းၼႆႉ ပၵ်းၶဝ်ႈၵႂႃႇၼႂ်း ဢွၵ်းဢူဝ်ႇလူင်ႁဝ်းၼၼ်ႉၼႆႉ ဢၼ်သၽေႃးတြႃး ဢၼ်ပဵၼ်မႃးၼၼ်ႉ မိူၼ်ၼင်ႇသူပ်းႁဝ်းဝႃႈၼႆၵေႃႈ တီႈဢၼ်သူပ်းႁဝ်းဝႃႈၵႂႃႇ ယိင်ႈၵမ်းယိင်ႈၵမ်းၼၼ်ႉ မၼ်းပဵၼ်ၵႃႇယၵၢၼ်ပဵၼ်လူးၼႆ။ ႁႂ်ႈၺၢၼ်ႇႁဝ်းပေႃးႁူႉၸၵ်း ဢေႃႈ ၵဝ်မီးမႂ်းမီး လိူဝ်သေၼၼ်ႉ ဢၼ်ပဵၼ်ယူႇယိင်ႈၶေႃႈၼႆႉ ပဵၼ်ၵႃႈၼႆႉ ဢူႈမႃႇမၼ်း ဢေႃးၵႃႇသ ၵူၼ်း ဢေႃႈ ၼၼ်ႉပဵၼ်ယဝ်ႉ လူႉယဝ်ႉ ၶျုပ်ႈယဝ်ႉ မီးယဝ်ႉ ၸၢင်ႈမီး ၵမ်းၼႆႉ ၵႃႈ ပေႃးၼႆ မႃးတၢင်ႇဢႃႈ မႃးတၢင်ႇဢႃႈ ပေႃးၼႆ ဢၼ်ပဵၼ်ဢေႃႈၼၼ်ႉ ပဵၼ်ယဝ်ႉ လူႉယဝ်ႉ ၶျုပ်ႈယဝ်ႉ ၵႃႈၼၼ်ႉၼႃႇ ပေႃးၼႆ ၸၢင်ႈၶၢႆႉတီႈ ၵမ်းၼႆႉ ဢေႃႈလူင်ၼႆႉ မႃးတၢင်ႇဢႃႈ ဢၼ်မႂ်ႇလူင်ၼႆႉ ဢေႃႈ ပေႃးၼႆ ဢေႃႈၼႆႉ သမ်ႉမႃးပဵၼ်ၼႆ လူႉယဝ်ႉ ၶျုပ်ႈယဝ်ႉ ၵႃႈလူင်ၼႆႉမႃး ယႃႇ ပေႃးၼႆ ၶေႃႈၼိုင်ႈယဝ်ႉ ၶေႃႈၼိုင်ႈ ၶေႃႈၼိုင်ႈယဝ်ႉ ၶေႃႈၼိုင်ႈ ပဵၼ်ယဝ်ႉ လူႉယဝ်ႉ ၶျုပ်ႈယဝ်ႉၼႆ ၺၢၼ်ႇႁဝ်းၼႆႉ ၸွမ်း မႂ်ႇႁၼ်ၸွမ်း ဢေႃးၵႃႇသ ၵႃႇယ ၵႃႇ ပေႃးၼႆ မၼ်းပေႃးပဵၼ်ၵႂႃႇ လူႉၵႂႃႇၵႃႈႁိုဝ်ၼႆ ဢေႃႈ ၼၼ်ႉ ယိင်ႈၵမ်းၼႆႉ ၵေႃႈၸူဝ်ႈႁဝ်းဝႃႈ ဢေႃႈ ယိင်ႈၵမ်းၼၼ်ႉ ပေႃးၼႆ ၽြႃးပဵၼ်ၸဝ်ႈဝႃႈ ယင်း ယုၵ်ႉတြႃး ပေႃးမၼ်းပဵၼ်ယိင်ႈၵမ်းၼႆ ၵႃႈတီႈမၼ်းႁၢႆ ဢၼ်ႁဝ်းႁၼ်တႄႉ ႁၼ်ဝႃႈ ဢေႃႈ ၼႆႉၵေႃႈ ပဵၼ်လူႉ ဢၼ်ၺၢၼ်ႇၽြႃးပဵၼ်ၸဝ်ႈ သမ်ႉႁၼ်ဝႃႈ ၵႃႈတီႈမၼ်းႁၢႆႁဵင် ပေႃးၼႆ ၼႃႇမႃး ႁဝ်းထၢင်ႇဝႃႈ မၼ်းပဵၼ်လူႉၼႆ ၵႃႈတီႈၼႆႈ လႆႈယုၵ်ႉၶၼ်ႇထႃႇ ယုၵ်ႉပၢႆးၶၼ်ႇထႃႇၼႆႉ ပဵၼ်ဝႃႈ ၵႃႈတီႈမၼ်းႁၢႆႁဵင်ၼႆ ဢဝ်ၺၢၼ်ႇၼၼ်ႉၼႆႉသႂ်ႇ ပေႃးၼႆ ဢေႃႈ ၼၼ်ႉၼႆႉၵေႃႈ မၼ်းပဵၼ်ၵႃႈၼၼ်ႉ လူႉၵႃႈၼၼ်ႉ ၶျုပ်ႈၵႃႈၼၼ်ႉ မၼ်းၶၢႆႉတီႈ မၼ်းၵႂႃႇၸွမ်းမၼ်းၼႃႇ ၸင်ႇၵႂႃႇၸွမ်းမၼ်း ၵႃႈၼၼ်ႉ ပေႃးမႃး မၼ်းပဵၼ်ၶေႃႈၼိုင်ႈ ယႃႉၼၼ်ႉပဵၼ်ၶေႃႈၼိုင်ႈ ဝႃႉၼၼ်ႉပဵၼ်ၶေႃႈၼိုင်ႈ သီႇၼၼ်ႉပဵၼ်ၶေႃႈၼိုင်ႈ ဝႃႈၼႆ ဢၼ်ၵဝ်ႇဢၼ်မႂ်ႇ ဢၼ်ၵဝ်ႇဢၼ်မႂ်ႇ ပေႃးဢၼ်ၵဝ်ႇၶျုပ်ႈယဝ်ႉ ဢၼ်မႂ်ႇမႃးတၢင်ႇ ဢၼ်ၵဝ်ႇၶျုပ်ႈယဝ်ႉ ဢၼ်မႂ်ႇမႃးတၢင်ႇ ႁဵတ်းၼႆတိၵ်းတိၵ်း တေႃႇႁဝ်းဝႆႈၽြႃး ဢေႃးၵႃႇသ ပေႃးယဝ်ႉ ၶၢမ်ႇသိၼ် ပေႃးယဝ်ႉ ပေႃးၼႆ ၶၼ်ႇထႃႇ ပေႃးတေမီးၵႃႈႁိုဝ်ၼႆ ဢၼ်မၼ်းလူႉၵႂႃႇ သမ်ႉၶိုၼ်ႈမႃးၸႅတ်ႈတူၺ်း ဢေႃႈ ၼႆ ယိင်ႈၵမ်းၼႆႉ မိူဝ်ႈဢၼ်ဢွၵ်ႇသဵင်မႃး ဢေႃႈ ပေႃးၼႆ ၶၼ်ႇထႃႇႁႃႈပႃး ပဵၼ်ၼႃႇ ပဵၼ်ၼႃႇ ပဵၼ်ဢဝ်ၼႆ သဵင်ဢၼ်ဢဝ်ဢွၵ်ႇမႃး ၵၢင်ၵုင်ႇၶေႃးၼႆႉ ယုၵ်ႉတြႃး ပဵၼ်ၼႃႇ ၵမ်းၼႆႉ သဵင်လီသဵင်ၸႃႉ ဢွၵ်ႇမႃး ပေႃးၼႆ ဝေႇတၼႃႇ ပဵၼ်ၼႃႇ ဝႃႈငၢႆႈဝႃႈယၢပ်ႇၼႆ ဝေႇတၼႃႇ ပဵၼ်ၼႃႇ ဢၼ်လီဢၼ်ၸႃႉ ဝႃႈငၢႆႈ မၢင်ပွၵ်ႈၵေႃႈဝႃႈငၢႆႈဝႆႉ မၢင်ပွၵ်ႈၵေႃႈဝႃႈယၢပ်ႇဝႆႉ မၢင်ပွၵ်ႈၵေႃႈသဵင်လီဝႆႉ မၢင်ပွၵ်ႈၵေႃႈသဵင်ၸႃႉဝႆႉ ပဵၼ်ၼႃႇ ၼၼ်ႉဝေႇတၼႃႇ ပဵၼ်ၼႃႇ ပိၺ်ႇၺႃႇ ပေႃးၼႆ ဢၼ်မေႃဝႆႉ ႁူႉဝႆႉ လႄႈ လႄႈ တၢင်ႇတၢင်ႇဝႃႈၼၼ်ႉ ပဵၼ်ပိၺ်ႇၺႃႇ ၸႂ်မၢတ်ႈၸႂ်တွင်းၼႃႇ တီႈၵႃႈလႄႈၵႃႈ ၸႂ်ၸိူင်ႉၼၼ်ၼႃႇ ၸႂ်ၸႂ်ဝႃႈၼၼ်ႉမႃး ၸႂ်ဝႃႈဢၼ်ၼႆႉ ၸႂ်ဝႃႈဢၼ်ၼႆႉ ၶေႃႈၼိုင်ႈယဝ်ႉၶေႃႈၼိုင်ႈ ယႃႇပေႁႂ်ႈမၼ်းၽိတ်း ပေႃးၼႆ သတိႁႂ်ႈဝႃႈ ၸေႇတၼႃႇ ၸိၵ်းသူၼ်းၼႆႉ ဝိၺၢၼ်ႇၼႆႉ ၶၼ်ႇထႃႇၵဝ် ႁဵတ်းသင်တီႈလဵဝ်ၼႆႉ ႁဵတ်းသင်တီႈလဵဝ်ၼႆႉၼႆႉ ႁူႉၸွမ်းၶေႃႈၼိုင်ႈယဝ်ႉၶေႃႈၼိုင်ႈ ပေႃးယဝ်ႉ ပေႃးယဝ်ႉ လူဝ်ႇဝႃႈၵႃႈ ပေႃးဝႃႈၵႃႈယဝ်ႉဝႃႈ လူဝ်ႇဝႆႈဝႃႈ ပေႃးဝႃႈဝႃႈယဝ်ႉ ပေႃးၼႆ လူဝ်ႇဝႃႈသီႇ ပေႃးၼႆ မၼ်း ပၼ်တီႈ ၵွပ်ႈပိူဝ်ႈသူပ်းႁဝ်းၼႆႉ ယၢမ်ႈယဝ်ႉ မေႃယဝ်ႉ ပေႃးၼႆ ၼၼ်ႉဝႃႈ ၽႂ်ဝႃႈ မၼ်းသမ်ႉၶႂ်ႈၽႂ်တၢၼ်ႇႁိုဝ်ၽႂ် ပေႃးၼႆ ယိင်ႈၶေႃႈယိင်ႈၶေႃႈၼၼ်ႉ မၼ်းပဵၼ်ၵႃႈၼၼ်ႉ လူႉၵႃႈၼၼ်ႉ မၼ်းၶႂ်ႈတီႈ မၼ်းၶႂ်ႈတီႈ ပေႃးၼႆ ၺၢၼ်ႇႁဝ်းၼႆႉ ၶႂ်ႈဝႃႈ ၽႂ်ဝႃႈ ၵူၺ်းၵႃႈ ႁႂ်ႈႁၼ်တီႈမၼ်းပဵၼ်ၸွမ်း လူႉၸွမ်း ၶျုပ်ႈၸွမ်း ဢၼ်လႂ်ဢၼ် မိူၼ်ၼင်ႇဝႃႈ ၵဝ်ဢၼ်ဝႃႈၼၼ်ႉၵေႃႈ တိတ်ႉထိလူင်ၼၼ်ႉ ၵႃႈၼႃႈၵႃႈၼႃႈ ပႄႇလႆႈတိတ်ႉထိဢႃႈၼေႃႈ။ လိူဝ် ၸၢတ်ႈမၼ်း သမ်ႉႁိုဝ်ပိဝ်လႃႇၼႆ မၼ်းၶိုၼ်းပဵၼ်ဢဝ်ႁႃႉၼႆ။ ဢၼ်ၵဝ်ႇပဵၼ်ၼႆႉ ပေႃးၼႆ ဢၼ်မႂ်ႇၶိုၼ်းမႃးတၢင်ႇႁႃႉ၊ ဢၼ်မႂ်ႇၶိုၼ်းမႃးတၢင်ႇႁႃႉ ပေႃးၼႆ ပၼ်ႇၼႃႇၼၼ်ႉၵေႃႈ ဢၼ်မႂ်ႇပႂ်ႉထႃႈဝႆႉယူႇ ပေႃးၼႆ။ ဢုတ်ႉသေႇတတိတ်ႉထိ ပေႃးမၼ်းပဵၼ်ယဝ်ႉ မၼ်းၶိုၼ်းမီးယဝ်ႉ ပေႃးမၼ်းလူႉယဝ်ႉ မၼ်းၶိုၼ်းပဵၼ်ယဝ်ႉ ဢႃႇယုဢၼ်ၼၼ်ႉၼႆႉၵေႃႈ ၸင်ႇတေၶဝ်ႈမႃး ၶဝ်ႈမႃး ပေႃးၼႆ ဢုတ်ႉသေႇတတိတ်ႉထိ လူးၼႆႉ ပဵၼ်ဝႃႈ ၸင်ႇဝႃႈ ပေႃးႁဝ်းဢဝ်ၺၢၼ်ႇၶဝ်ႈၵႂႃႇ ၸွမ်းဝူင်ႈၵၢင်ဢၼ်ၼႆႉ ပေႃးၼႆ ၽၢႆႇတတတိတ်ႉထိၵေႃႈ ဢမ်ႇၸွမ်း၊ ဢုတ်ႉသေႇတတိတ်ႉထိၵေႃႈ ဢမ်ႇၸွမ်း ပေႃးၼႆ ၶဝ်ႈၵႂႃႇ မၸ်ႉၸျိမပတိပတႃႇ လႆႈႁၼ်ပဵၼ်လူႉၸုပ်ႈ ပေႃးၼႆ ၼႆႉ သဵၼ်ႈတၢင်းၽြႃးပဵၼ်ၸဝ်ႈ ၼႄဝႆႉ သဵၼ်ႈတၢင်းမၸ်ႉၸျိမပတိပတႃႇၼႆႉ ႁဵတ်းသင်ႁွင်ႉဝႃႈ သဵၼ်ႈတၢင်းမၸ်ႉၸျိမပတိပတႃႇလႃႇ။ သမ္မာတိတ်ႉထိ သမ္မာသင်ႇၵပ်ႉပ သမ္မာဝႃႇယႃႇမ သမ္မာသတိ သမ္မာသမႃႇထိ သမ္မာၵၢင်ႇႁႃႈပႃး မၵ်ႉၵၢင်ႇႁႃႈပႃးၵူၺ်းၼႆႉ ဢဝ်မၵ်ႉၵၢင်ႇႁႃႈပႃးၼၼ်ႉ ႁဵတ်းၵၢၼ်ႁႂ်ႈလႆႈႁၼ်ပဵၼ်လူႉၼႆႉ မၸ်ႉၸျိမပတိပတႃႇ ပဵၼ်ၼၼ်ႉ မၼ်းၸွမ်းၽၢႆႇလႂ်ဢၼ်ၼႆႉ တိတ်ႉထိသွင်ဢၼ်ၼႆႉ ၵၢင်ႈ ၵႃႈတီႈၼႆႈၼႆႉ ပေႃးဝႃႈတိတ်ႉထိၵၢင်ႈယဝ်ႉ ပေႃးၼႆၵေႃႈ ၵိလေႇသႃႇၵၢင်ႈဢႃႈ၊ တိတ်ႉထိၵေႃႈၵၢင်ႈ ၵိလေႇသႃႇၵေႃႈၵၢင်ႈယဝ်ႉ။ ၵွပ်ႈပိူဝ်ႈမၼ်းႁၼ်ၸိူင်ႉၼႆယဝ်ႉ ပေႃးၼႆ တီႈဢၼ်ႁၼ်ပဵၼ်ယူႇ လူႉယူႇၼၼ်ႉ မၼ်းမိူၼ်ၼင်ႇတီႈသင်ၼိုင်ႈ ပေႃးလၢႆးယဝ်ႉ တၢႆယူႇပႃႈၼႃႈႁဝ်းၼၼ်ႉ ႁဵတ်းတူႈတူႈၼဝ်ႈၼဝ်ႈမဵၼ်မဵၼ်ယူႇဝႃႈၼႆ သင်ႁဝ်းတေသႃႇယႃႇမၼ်း ၵွပ်ႈမိူဝ်ႈဢၼ်တူဝ်တၢႆမၼ်း ပေႃးၼႆ ၸႂ်ဢၼ်တီႈမိူဝ်းသႃႇယႃႇၼိူဝ်မၼ်း ဢႃႇယုင်ႇတီႈမိူဝ်းၼႅတ်ႈသၢၵ်ႈၼိူဝ်မၼ်း ၸင်ႇတေမီး ဢၼ်မီး မိူၼ်ၼင်ႇၼၼ်ၼင်ႇၵဝ်ႇယဝ်ႉ။ ၶၼ်ႇထႃႇဢၼ်ၼိုင်ႈပဵၼ် လူႉၵႂႃႇယဝ်ႉ တၢႆၵႂႃႇယဝ်ႉ လူႉဢၼ်ဝႃႈၼၼ်ႉ ၵႂၢမ်းတႆးလူင်ႁဝ်းဝႃႈ တၢႆလႄႈလူႉၼႆႉ မိူၼ်ၵၼ်ၼႃႇ မိူၼ်ၵၼ် ၶေႃႈလဵဝ်ၵၼ်ၵူၺ်းဢႃႈ။ တၢႆလႄႈလူႉယဝ်ႉ ၼႆႉမၼ်းမိူၼ်ၵၼ်ၼေႃႈၼႆႉ။ မိူဝ်ႈဢၼ် ဢၼ်တၢႆဢၼ်လူႉယူႇၼႆႉ ပေႃးၼႆ ၸႂ်သႃႇယႃႇၼိူဝ်မၼ်းၼၼ်ႉ ၸင်ႇတေမီး ၵွပ်ႈပိူဝ်ႈသင် မၼ်းပေႃးပဵၼ်ယဝ်ႉ လူႉယဝ်ႉ ၶဵဝ်ႈယဝ်ႉ ၵႃႈတီႈၼႆႈၼႆႉ မီးယဝ်ႉၼႆႉ မၼ်းပဵၼ်ၵႃႈၼႆႈ လူႉၵႃႈၼႆႈ ၶဵဝ်ႈယဝ်ႉၵႃႈၼႆႈ ဢမ်ႇမီးယဝ်ႉ ပေႃးၼႆ သမ်ႉတေၵႂႃႇႁၵ်ႉဢီႈသင်မၼ်း ၸၢင်ႈႁၵ်ႉဢီႈသင်၊ တေၵႂႃႇသႃႇယႃႇဢီႈသင်မၼ်း ၸၢင်ႈသႃႇယႃႇဢီႈသင်၊ တေၵႂႃႇၶဵၼ်းၽွတ်ႈဢီႈသင်မၼ်း ၸၢင်ႈၶဵၼ်းၽွတ်ႈဢီႈသင်ဢႃႈ။ မိူၼ်ၼင်ႇဝႃႈၼၼ်ႉၼႃႇ ၽႆးယိူဝ်ႈယႃႈ ပေႃးၼႆၵေႃႈ ပေႃးမၼ်းမွတ်ႇယဝ်ႉ မႆႈယဝ်ႉ မီးယဝ်ႉ ပေႃးၼႆၵေႃႈ ၽႆးမၼ်းၵေႃႈမွတ်ႇယဝ်ႉ ယိူဝ်ႈယႃႈၵေႃႈမီးယဝ်ႉ ပေႃးၼႆ တေၸၢင်ႈၵႂႃႇႁဵတ်းသင်မၼ်းဢႃႈ၊ ၸၢင်ႈၵႂႃႇႁဵတ်းသင်မၼ်းဢႃႈ၊ ၵႂႃႇဢွၵ်ႇမၼ်းၵေႃႈ မၼ်းမႆႈယဝ်ႉ၊ ၵႂႃႇဢဝ်မူႇၶဝ်ႈႁူမ်ႈၽၵ်းၵေႃႈ မၼ်းႁူင်လႆႈဢႃႈ၊ ၽႆးၼၼ်ႉ မၼ်းဢမ်ႇမီးယဝ်ႉလူး။ ဢမ်ႇမီးယဝ်ႉၼႆ တေၶဝ်ႈဢသုင်ႁႃႉ၊ ၸၢင်ႈဢသုင် ၸၢင်ႈၶဝ်ႈဢသုင်ႁႃႉ၊ ၸၢင်ႈမီးလွင်ႈသုင်သင်မၼ်းၼႃႇ၊ ပဵၼ်ဢၼ်ပႅတ်ႈလၢႆၵႂႃႇယဝ်ႉၶႃႈၼႆႉ။ ဢသုင်မီးသင်ၼႆ ၶၼ်ႇထႃႇပဵၼ်လူႉၼႆႉ ဢသုင်မီး ၸၢင်ႈသုင်ႁၢင်ႈႁိုဝ်၊ ၸၢင်ႈသုင်ႁၢင်ႈ မၼ်းပေႃးပဵၼ်ယဝ်ႉ လူႉယဝ်ႉ ၶဵဝ်ႈယဝ်ႉ မီးယဝ်ႉ ဝႃႈၼႆ တေဢဝ်မႃးသုင်ၼႆ ၵူၼ်းယွင်ႇၵူၺ်း။ မၼ်းမိူၼ်ၼင်ႇဝႃႈယဝ်ႉ ၵႃႈတီႈၼႆႈၼႆႉ မိူဝ်ႈၵႆႈၼႆႉ ၽႆးလုၵ်ႉဝႆႉ မိူဝ်ႈၵႆႈၼႆႉ ၽႆးလုၵ်ႉဝႆႉယဝ်ႉ ၽႆးၼႆႉ လုၵ်ႉႁေယဝ်ႉၼႆႉ မၼ်းပဵၼ်ၽႆးယိူဝ်ႈယႃႈႁႃႉ ပဵၼ်ၽႆး မႆႉႁႅင်ႈႁႃႉၼႆႉ ပေႃးမၼ်းလုၵ်ႉယဝ်ႉ မၼ်းမွတ်ႇယဝ်ႉ ၵိုတ်းၸၢတ်ႈတီႈမၼ်းလၢႆလၢႆၼႆႉ ႁဝ်းၸၢတ်ႈတီႈၵႂႃႇမိူဝ်းမိူင်းမိူဝ်းႁူင်ႁဵတ်း တီႈမိူင်းၶဝ်ႈႁူင်ၽၵ်းႁဝ်း ၸင်ႇတေၸၢင်ႈပဵၼ်ၼႆႉ ၸၢတ်ႈတီႈမႃးဢဝ်ႁဵတ်းဢသုင်ႁဝ်း ၸင်ႇတေလႆႈ လႆႈ ၸင်ႇဝႃႈမၼ်းမီးဢသုင်သင် ၶၼ်ႇထႃႇၼႆႉၵေႃႈပဵၼ်ၼႆယဝ်ႉ ပဵၼ်ႁေ လူႉႁေ ၶဵဝ်ႈႁေ ၵႃႈၼႆႉယဝ်ႉ ဝႃႈၼႆ ၸၢင်ႈဢဝ်သုင်ႁဝ်း မိူၼ်ၼင်ႇဝႃႈ မိူဝ်ႈၵႆႈယဝ်ႉ ဢေႃးၵႃႇသ ဢေႃးၼၼ်ႉဝႃႈၵႂႃႇယဝ်ႉ ဢေႃးၵႃႇသၼႆႉ ၶိုၼ်းမႃးပဵၼ်တူၺ်းပလၢင်ႇ ဝႃႈၼႆ ၸင်ႇမီးႁိုဝ် မၼ်းပေႃးပဵၼ်ယဝ်ႉ လူႉယဝ်ႉ ၶဵဝ်ႈယဝ်ႉၼႆ ဢေႃးၵႃႇသၼႆႉ ဢဝ်မႃးသုင်ပၼ်ၼႃႈမၼ်းလႆႈဢႃႈ ၼေႃႈ။ ဢၼ်မႃးပၼ်ၼႃႈၼႆႉ ပဵၼ်ဢၼ်မႂ်ႇႁႃႉ။ ဝႃႈသၢမ်ၵမ်းၵေႃႈ မႂ်ႇတင်းသၢမ်ၵမ်းႁႃႉ၊ ဝႃႈ 10 ၵမ်းၵေႃႈ မႂ်ႇတင်း 10 ၵမ်းႁႃႉ။ ဢၼ်ၵဝ်ႇဢၼ်မႂ်ႇ ဢၼ်ၵဝ်ႇဢၼ်မႂ်ႇ ႁဵတ်းၼႆ ပုတ်းၵၼ် ၺၢၼ်ႇႁဝ်းတေလႆႈမိူဝ်းႁၼ်ၼၼ်ႉ။ ပေႃးႁၼ်ယူႇၸိူင်ႉၼႆ တိၵ်းတိၵ်း ပေႃးၼႆၸိုင်ၼႆႉ ၶၼ်ႇထႃႇပဵၼ်လူႉ ယုၵ်ႉၼၢမ်ႇပဵၼ်လူႉ ဝိပသၼႃႇၼႆႉ ၶဝ်ႈႁႃႉ ၶဝ်ႈႁႃႉ။ ၵွပ်ႈပိူဝ်ႈသင်ၼႆ မၵ်ႉၵႁႃႈပႃးၼၼ်ႉ ၵွပ်ႈပိူဝ်ႈဢၼ်မၼ်းပဵၼ်ၵႃႈၼႆႈ လူႉၵႃႈၼႆႈ ၶဵဝ်ႈၵႃႈၼႆႈ ဢၼ်မႂ်ႇသမ်ႉမႃးတၢင်ႇ မႃးပေႃႇ သမ်ႉပဵၼ်ၵႃႈၼႆႈ လူႉၵႃႈၼႆႈ ၶဵဝ်ႈၵႃႈၼႆႈ ဢၼ်ၼိုင်ႈသမ်ႉမႃးတၢင်ႇ ပဵၼ်လူႉၶဵဝ်ႈ ဢၼ်ၼိုင်ႈသမ်ႉမႃးတၢင်ႇ ႁဵတ်းၼႆ တိၵ်းတိၵ်းၼႆႉ ဢေႃႈ တေၵႂႃႇၶၢမ်ႈတၢင်းပၼ်ၼႃႇၼႆႉ ႁၼ်ဢီႈသင်လၢႆလၢႆ ပေႃးႁၼ်ပဵၼ်ႁေ လူႉႁေ ၶဵဝ်ႈႁေ ပဵၼ်ႁေ လူႉႁေ ၶဵဝ်ႈႁေ ၵႂႃႇတိၵ်းတိၵ်း ဢၼ်လႂ်ၶႂ်ႈပေႃႇပေႃႇၼႆႉ ၶၼ်ႇထႃႇႁႃႈပႃးၼႆႉ ဢၼ်လႂ်ၶႂ်ႈပေႃႇပေႃႇ မၼ်းတေလႆႈပဵၼ်ႁေ လူႉႁေ ၶဵဝ်ႈႁေဝႆႉ။ ဢမ်ႇၼၼ် ဢႃႇယုင်ႇလူင်ႁူၵ်းပႃး ႁူတႃ ၵူၺ်းၼင်ႇ လိၼ်ႉတူဝ်ၸႂ် ဢၼ်လႂ်ၶႂ်ႈပေႃႇပေႃႇ ပေႃႇမႃးႁႂ်ႈပဵၼ်ႁေ လူႉႁေ ၶဵဝ်ႈႁေ ၼႆၵူၺ်း ဝႃႈၼႆ။ ၼႂ်းၸိူဝ်းၼႆႉၼႆႉ တၼ်ႁႃႇ ဢၼ်ဝႃႈ ၵွပ်ႈပိူဝ်ႈမၼ်းပဵၼ်ဢၼ်ၸၢင်ႈလူႉ တၢႆပႅတ်ႈယဝ်ႉၼႆႉ တၼ်ႁႃႇ တေမႃးသႃႇယႃႇၼိူဝ်မၼ်း ၸင်ႇတေမႃး။ မိူဝ်ႈဢၼ်ၺၢၼ်ႇႁဝ်းၶဝ်ႈမႃးၼၼ်ႉ ဝႃႈၼႆ တၼ်ႁႃႇမႃး ၸင်ႇတေမႃးၼႆႉ မၼ်းတၼ်းမႃး မၼ်းတၼ်းၶိုၼ်းလႆႈဢႃႈ။ ၵွပ်ႈပိူဝ်ႈဢီႈသင်ၼႆ ၵႃႈတီႈၼႆႈၼႆႉ ၽြႃးပဵၼ်ၸဝ်ႈႁေႃးဝႆႉဝႃႈ ၵႃႈတီႈမၼ်းႁႃႈႁဵင် ယုၵ်ႉတယႃႉၼႆႉ ပေႃးဢဝ်တၢမ်ႇတယႃႉမၼ်းဝႃႈ ၵႃႈတီႈမၼ်းယိင်ႈသႅၼ်ၼႃႇ ပေႃးၼႆ တၼ်ႁႃႇလူင်ၼႆႉ မၼ်းလမ်းၶိုၼ်းလႆႈဢႃႈ ၼေႃႈ။ ၵွပ်ႈပိူဝ်ႈၺၢၼ်ႇႁဝ်းၼႆႉ ၵႂႃႇပႃႈၼႃႈၼႆႉ ႁၼ်ပဵၼ်လူႉ ပဵၼ်လူႉ ပဵၼ်လူႉ ပေႃးၼႆ တၼ်ႁႃႇ ၼိတ်ႉ ၸမ်ၶိုၼ်းလႆႈႁႃႉ။ တၼ်ႁႃၼႆႉ တၢႆဝႆႉပၼ်လင်မႃးဢႃႈ။ တၼ်ႁႃမႃးဢႃႈ ပေႃးၼႆ ဢုပႃႇတၢၼ်ႇ ၸင်ႇတေမႃး၊ ဢုပႃႇတၢၼ်ႇမႃး ပေႃးၼႆ ၵၢမ်ႇၸင်ႇတေမႃး။ ပေႃးၼႆ တၼ်ႁႃ ဢုပႃႇတၢၼ်ႇ ၵၢမ်ႇ ဢၵျွင်း ပတိၸ်ႉၸသမုပ်ႉပၢတ်ႈ တၢႆဢမ်ႇတၢႆ။ ၺၢၼ်ႇႁဝ်းၶဝ်ႈယိင်ႈၵမ်း ပေႃးၼႆ ပတိၸ်ႉၸသမုပ်ႉပၢတ်ႈ တၼ်ႁႃ ဢုပႃႇတၢၼ်ႇ ၵၢမ်ႇ ဢမ်ႇၼၼ်ၼႆ ၵၢမ်ႇမဝုတ်ႉ ၵိလေႇသႃႇဝုတ်ႉ တၢႆဢမ်ႇတၢႆ။ ၵွပ်ႈပိူဝ်ႈၸိူင်ႉၼႆ ၵိလေႇသႃႇၶဝ်ႈ ဢၼ်ဝႃႈပွင်ႇၸႂ် ၼေႃႈ။ ႁဵတ်းသင် ၵိလေႇသႃႇ ယႃႇပေႁႂ်ႈၶဝ်ႈ ဝႃႈၼႆ။ ႁဝ်းမိူဝ်းဢၼ်ပဵၼ်လူႉယိင်ႈၵမ်းၼႆႉ တၼ်ႁႃၵေႃႈမႃး ဢုပႃႇတၢၼ်ႇၵေႃႈမႃး ၵၢမ်ႇၵေႃႈမႃး ဝႃႈၼႆ။ ၵၢမ်ႇမဝုတ်ႉ ၵိလေႇသႃႇဝုတ်ႉ ၸင်ႇၸွမ်းမႃးလႆႈ။ မၼ်းၸွမ်းမႃးလႆႈ ပေႃးၼႆ တၢႆဝႆႉႁႃႉ။ ပေႃးဝႃႈ ၺၢၼ်ႇႁဝ်း ဢမ်ႇမိူဝ်းႁၼ်ပဵၼ်လူႉ ၵူႈမိူဝ်းဝူၼ်ႉ မဵဝ်းၼိုင်ႈယဝ်ႉ မဵဝ်းၼိုင်ႈ ဝႃႈၼႆၼႆႉ ၵိလေႇသႃႇၶဝ်ႈ ၶဝ်ႈ။ ပေႃးမၼ်းၵေႃႈ မိူဝ်းဝူၼ်ႉလွင်ႈဢၼ်သႃႇယႃႇၼႆႉ သႃႇၵေႃႈၼႆႉ တၼ်ႁႃပဵၼ်ပဵၼ်။ ပေႃးၵႂႃႇမႃးမိူဝ်းဝူၼ်ႉလွင်ႈႁၢင်ႈလီႁၢင်ႈၸႃႉ ၸိူဝ်းၼၼ်ႉ ဝႃႈၼႆ ၶႂ်ႈႁဵတ်းဢိူဝ်ႈ ၶႂ်ႈဢဝ်ဢိူဝ်ႈ ၶႂ်ႈၵျၢမ်ႇဢိူဝ်ႈ ၶႂ်ႈပွင်ဢိူဝ်ႈ ဝႃႈၼႆ ၵိလေႇသႃႇၶဝ်ႈ ၶဝ်ႈ။ ၸိူဝ်းၼႆႉၼႆႉ မၼ်းၶဝ်ႈ။ သင်ဝႃႈ ပေႃးတၢင်းၺၢၼ်ႇႁဝ်းၼႆႉ တၢင်းဢၼ်ပဵၼ်လူႉၼၼ်ႉ ၶူပ်းၵၼ် ၸပ်းၵၼ် ၸွမ်းၵၼ်ယူႇတိၵ်းတိၵ်း ဝႃႈၼႆ ၵိလေႇသႃႇၶဝ်ႈ ဢၼ်တြႃးဝႃႈၼၼ်ႉ ဢေႃႈ ႁဝ်းႁဵတ်းႁိုဝ် တေႁိုဝ်ႁေ ယႃႇပေႁႂ်ႈၵိလေႇသႃႇၶဝ်ႈဝႃႈ၊ ၵိလေႇသႃႇၶဝ်ႈမႃး ႁဵတ်းႁိုဝ်ၶဝ်ႈမႃးၼႆ ပွင်ႇၼၼ်ႉၼႆႉ။ ဢၢႆႈ ပေႃးဝႃႈႁဝ်းၵုမ်ႇဝူၼ်ႉ မဵဝ်းၼိုင်ႈ မဵဝ်း မဵဝ်းၼိုင်ႈ ပဵၼ်လူႉၼၼ်ႉ ႁဝ်းဢမ်ႇမၢၼ်ႇ ဢမ်ႇၼၼ်ၼႃႇ ပဵၼ်လူႉၼၼ်ႉ တီႈၺၢၼ်ႇႁဝ်းၼၼ်ႉ ဢမ်ႇပေႃႇဝႃႈၼႆ။ ၵုမ်ႇမိူဝ်းဝူၼ်ႉၸွမ်းဢႃႇယုင်ႇ ဢၼ်ၼိုင်ႈယဝ်ႉ ဢၼ်ၼိုင်ႈ ဝႃႈၼႆၵေႃႈ ၵိလေႇသႃႇၶဝ်ႈႁႃႉ ၶဝ်ႈ ၶဝ်ႈမႃးယဝ်ႉၼႃႇ။ ၼင်ႈလပ်းတႃၵေႃႈ ၵိလေႇသႃႇၶဝ်ႈယဝ်ႉ ၶဝ်ႈႁႃႉ။ ပေႃးပိူၼ်ႈတူၺ်းပိူၼ်ႈလွင်ႈၼႆႉ မၼ်းၼင်ႈဢႃးထုတ်ႇ ၼင်ႈၵျၢင်ႉၵမ် ၼင်ႈမၢတ်ႈတြႃး ဝႃႈၼႆ။ ဢၵျွင်းဝႃႈ မၼ်းၼၼ်ႉပဵၼ်ၵိလေႇသႃႇ လူင်တၢင်းတုမ်လူင်ဝႆႉ ပိူၼ်ႈတႄႉဢမ်ႇႁၼ်ၼေႃႈ၊ ပိူၼ်ႈတႄႉဢမ်ႇႁၼ် ပေႃးၼႆ တြႃးတႄႉႁၼ်ႁႃႉ ဢမ်ႇႁၼ်ႁႃႉ။ ဢူဝ်ႈ ၸင်ႇဝႃႈ မၼ်းၵျၢင်ႉတြႃးဝႆႉၼႆ။ ပေႃးတူၺ်းတၢင်းၼွၵ်ႈတႄႉ ၼင်ႈတုၵ်ႉသုၵ်ႉႁေလႄႈ တုမ်ႉတေႇ တုမ်ႉတိုင်ႈၵဝ်။ ၵူၺ်းၵႃႈ မၼ်းၵေႃႈမိူဝ်းဝူၼ်ႉဢီႈသင်၊ ၵႂႃႇမႃးဝူၼ်ႉလွင်ႈလုၵ်ႈလွင်ႈလၢၼ်ၼႆႉ၊ ၵႂႃႇမႃးဝူၼ်ႉလွင်ႈမၢၵ်ႈလွင်ႈမီးႁေ၊ ၵႂႃႇမႃးဝူၼ်ႉလွင်ႈၵၢၼ်လွင်ႈငၢၼ်းႁေ၊ ၵႂႃႇမႃးဝူၼ်ႉလွင်ႈယေႃးၵႃႇတၢင်းပဵၼ်ၸဝ်ႈၵဝ်ႇႁေ ဝူၼ်ႉလွင်ႈႁၵ်ႉလွင်ႈပႅင်းႁေ ၼင်ႇႁိုဝ်ဝူၼ်ႉႁၵ်ႉမၼ်း ပေႃးၼႆၼႆႉ ဢီႈသင်ၶဝ်ႈၼၼ်ႉ ၸင်ႇႁူႉၸၵ်းႁိုဝ် ၵိလေႇသႃႇၶဝ်ႈ ႁူႉၸၵ်းလီလီႁိုဝ်။ ဢေႃႈ ၵဝ်ၼႆႉ ပဵၼ်မႃးမိူဝ်ႈလႂ် ၼင်ႇႁိုဝ်ဝႃႈ တေဝႃႈ ၼင်ႇၵျၢင်ႉတြႃးဝႃႈ ၵူႈမႃးပဵၼ်ၵိလေႇသႃႇဢေႃႈၼႆ တူဝ်ၶိုၼ်ႈမႃး မႄႈသုမ်းမႃးတူဝ်ဢဝ်ၵူၺ်းၼႃႇ။ ၵူႈမႃးဝူၼ်ႉႁူႉၸိူင်ႉၼႆ ပေႃးၼႆ ၵိလေႇသႃႇၶဝ်ႈဝႃႈ ၶဝ်ႈဝႃႈ ၸင်ႇႁၼ်ပဵၼ်လူႉႁိုဝ်။ ၵေႃႈမိူဝ်ႈဢၼ်ၼႆႉယဝ်ႉ မိူဝ်ႈဢၼ်ၵိလေႇသႃႇလူင်ၸိူဝ်းၼၼ်ႉၼႆႉ ပေႃးဢႃႇယုၶဝ်ႈမႃး ပေႃးၼႆ ၵိလေႇသႃႇၶဝ်ႈဝႃႈ ၼႆႉ မိူဝ်ႈၼၼ်ႉ ပိူၼ်ႈႁဵတ်းၵၢၼ်တြႃး ပေႃးၼႆ မႂ်းႁၼ်ဢီႈသင်၊ ၵဝ်ႁၼ်ၽြႃးဢေႃႈ၊ ၵဝ်ႁၼ်ဢၼ်ၼၼ်ႉဢၼ်ၼႆႉ၊ ၵဝ်ႁၼ်ၽီလူးဢေႃႈ၊ ၵဝ်ႁၼ်ၽီၽၢႆးဢေႃႈ၊ ၵဝ်ႁၼ်ဝူဝ်းဢေႃႈ၊ ၵဝ်ႁၼ်ၵႂၢႆးဢေႃႈ ၸိူဝ်းၼႆႉ။ ၸွမ်းလူၺ်ႈၵိလေႇသႃႇမၼ်း ဢၼ်လႂ်ၼမ်ၼႆၵေႃႈ ၵႂႃႇၸွမ်းဢၼ်ၼၼ်ႉၼႃႇ။ ၸွမ်းလူၺ်ႈလေႃးၽၵိလေႇသႃႇၼမ် ပေႃးၼႆၵေႃႈ ၵဝ်ၵႂႃႇႁၼ်ငိုၼ်းႁၼ်ၶမ်းဢေႃႈ၊ ၵဝ်ၵႂႃႇႁၼ်ၸိူင်ႉၼၼ်ၸိူင်ႉၼႆဢေႃႈ။ ပေႃးဝႃႈၵိလေႇသႃႇ တၢင်းႁၵ်ႉၼမ် ပေႃးၼႆၵေႃႈ ၵႂႃႇႁၼ်ၸိူင်ႉၼၼ်ၸိူင်ႉၼႆဢေႃႈ။ ပေႃးဝႃႈယင်းၸႂ်သထႃႇၼမ် ပေႃးၼႆၵေႃႈ ၵႂႃႇႁၼ်ၵွင်းမူးဢေႃႈ၊ ၵႂႃႇႁၼ်ၽြႃးဢေႃႈ။ ပဵၼ်ၼႆဢႃႈ၊ ၵဝ်ႁၼ်မုၼ်ၸဝ်ႈဢေႃႈ၊ ၵဝ်ႁၼ်ရႁၼ်းတႃႇဢေႃႈ။ ပေႃးဝႃႈ မေႃးႁၼမ် ပေႃးၼႆၵေႃႈ ငဝ်ငုၵ်းငဝ်ငုၵ်းၼၼ်ႉၼႃႇ၊ မေႃးႁၵေႃႈ ၼွၼ်းၼႆႉ ငဝ်ငဝ်ၼွၼ်းယူႇၼၼ်ႉၼႃႇ၊ မေႃးႁၼမ်ပေႃး။ ၸိူဝ်းၼႆႉၼႆႉ သမ်ႉတေဝႃႈ ဢၼ်တြႃးၼႆႉႁႃႉ။ မီးသင်ၶဝ်ႈမႃး တွင်းဝႆႉ ယေႃးၵီႇၶဝ်၊ ၵဝ်ႁၼ်ၸဝ်ႈရႁၼ်းတႃႇမိၼ်ဢေႃႈ ပေႃးၼႆ ယႃႇပေထၢင်ႇပဵၼ်တြႃးၼႃႇ။ ၸႂ်ၵိလေႇသႃႇ ၸႂ်သႃႇယႃႇလူင်ၼၼ်ႉ ၵႂႃႇၸွမ်းမႃး။ ၵဝ်ႁၼ်ဢူႈႁဝ်း မႄႈႁဝ်းဢေႃႈ၊ ၵဝ်ႁၼ်ပီႈႁဝ်းဢေႃႈ ၼွင်ႉႁဝ်းဢေႃႈ ပေႃးၼႆ ဢုပႃႇတၢၼ်ႇလူင်ၼၼ်ႉ ပေႃႇႁႃႉ ပေႃႇႁႃႉ။ ၵိလေႇသႃႇလူင်ၼၼ်ႉမႃး။ ၸိူဝ်းၼႆႉၼႆႉ ၶႂ်ႈဢီႈသင် ၶႂ်ႈပေႃႇပေႃႇ ပေႃးၼႆ ပေႃးမၼ်းၸႂ်ႈ ၼိူဝ်ၶၼ်ႇထႃႇပဵၼ်လူႉၸုၵ်း ၸိူဝ်းၼႆႉ ဢၼ်ပေႃႇပဵၼ်ယူႇၼႂ်းၶၼ်ႇထႃႇပဵၼ်လူႉၸုၵ်းၼႆႉ ပေႃႇမႃးပႁိတႃႇပၼွင်ႇ ဢႃႇယုလူင်တၢင်းလူင်ၼႆႉ ၸႂ်ႈၵိလေႇသႃႇ။ ပေႃးသမ်ႉၸွမ်းလူင်းၵႂႃႇ ဝူၼ်ႉလူင်းၵႂႃႇ ပေႃးၼႆ ၼင်ႈသေဝူၼ်ႉ ပေႃးၼႆ ၸင်ႇသုတ်းႁိုဝ်။ ၼင်ႈသေဝူၼ်ႉၼႆႉ ၸင်ႇသုတ်း။ ဝူၼ်ႉလွင်ႈႁၵ်ႉလႄႈၼႆႉ ဝူၼ်ႉတင်းဝၼ်းၵေႃႈ ပဵၼ်တင်းဝၼ်းၼႆႉ။ ဝူၼ်ႉလွင်ႈၸင်းလႄႈ ပေႃးၼႆၵေႃႈ ဝူၼ်ႉတင်းဝၼ်း ပဵၼ်ဝၼ်းတင်းဝၼ်းၼႃႇ။ ဝူၼ်ႉလွင်ႈႁဵတ်းလွင်ႈႁႃၼႆႉ ဝူၼ်ႉတင်းဝၼ်း ပဵၼ်တင်းဝၼ်းၼႃႇ။ ဝူၼ်ႉလွင်ႈၶီလွင်ႈၶူမ်လႄႈ ပေႃးၼႆ ဝူၼ်ႉၼမ်ႉတႃပေႃးတူၵ်းဢႃႈ။ ႁူဝ်ၸႂ်ပေႃးၵပ်းဢႃႈ ပဵၼ်ၼၼ်ၼႃႇ။ ပေႃးဝူၼ်ႉၵေႃႈဝူၼ်ႉမႃး ဢဝ်ႁူဝ်ၸႂ်ၵပ်းဢႃႈ၊ ပေႃးဝူၼ်ႉၵေႃႈဝူၼ်ႉမႃး ပေႃးၼႆ ဢဝ်ၸႂ်ၶီၸႂ်ငဝ်ႈပေႃႇဢႃႈ။ ၵိလေႇသႃႇလူင်ၸိူဝ်းၼႆႉ ၶဝ်ႈတိၵ်းတိၵ်းၼႃႇၼႆႉ။ ၵွပ်ႈပိူဝ်ႈၸိူင်ႉၼၼ် ဢၼ်လႂ်ၸႂ်ဝူၼ်ႉတီႈလီ ပေႃးၼႆ လီဢၼ် ၸင်ႇလီဢၼ်ၼိုင်ႈ ဢၼ်လႂ်ၶဝ်ႈမႃး ပဵၼ်ၵိလေႇသႃႇ။ ၵမ်းၼႆႉၼႆႉ ယေႃးၵီႇၶဝ် ၵိလေႇသႃႇႁိုဝ်ၶဝ်ၼႆႉ ၸင်ႇပွင်ႇႁိုဝ် ႁႃႉ ဝူၼ်ႉလႆႈလူး။ ၵဝ်လီဝူၼ်ႉ လွင်ႈတၢင်းႁၵ်ႉ မိူဝ်ႈၵွၼ်ႇ မိူဝ်ႈၵႅၼ်ႇ မိူဝ်ႈမိုၼ်ႇ မိူဝ်ႈပိုၼ်ႉသိုၼ်းၼႆႉ ၶဝ်ႈမႃးႁႃႉ။ ၵေႃႉၼၼ်ႉၵေႃႉၼႆႉ ဢၼ်ၼၼ်ႉဢၼ်ၼႆႉ ဢၼ်ၼႆႉၼႆႉ ၶဝ်ႈမႃး။ ပေႃးႁဵတ်းၼႆ ပေႃးၼႆ ၸၢတ်ႈလၢၼ်ႉမွၵ်ႇႁႃႉ။ တၢၼ်ႇပိူၼ်ႈပျႃးၸၢတ်ႈယဝ်ႉ ၸဝ်ႈၵဝ်ႇ ပျႃးၸႃႉတၢင်းၸဝ်ႈၵဝ်ႇၼႆႉ ပေႃးတေပျႃးလွင်ႈႁၵ်ႉဢေႃႈ၊ ပေႃးတေပျႃးလွင်ႈႁၢႆႉ ပေႃးၼႆၵေႃႈ ဝူၼ်ႉၸွမ်းလွင်ႈႁၢႆႉ ပေႃးၼႆၵေႃႈ ဢၼ်ယၢမ်ႈမီးလွင်ႈႁၢႆႉ ၼႆႉ ၵိုတ်းလႄႈ ၽတ်းလႄႈ ယၢတ်ႇလႄႈ ပၵ်းလႄႈ မီးၼႃႇ။ ယႃႇဝူၼ်ႉလွင်ႈႁၢႆႉ တိၵ်းတိၵ်း ပေႃးၼႆၵေႃႈ လူဝ်ႇၵႂႃႇတူၺ်းၸႃႉတီႈယၢင်ႇ မၢင်လၢႆးႁၵ်ႉၸဝ်ႈၵဝ်ႇၼႂ်းမၢၵ်ႇႁူဝ်ၸႂ်ၼႆႉလႄႈ ပဵၼ်ၼၼ်ၼႃႇ။ ယူႇဝႃႈ ဝူၼ်ႉလွင်ႈမၢၵ်ႈမီး ပေႃးၼႆ ယူႇၼႂ်းႁူဝ်ၸႂ်ၸဝ်ႈၵဝ်ႇ ၵႃႉၵႃႉၶၢႆၶၢႆ ယၢတ်ႇၵၼ်ၼႆ သုမ်းၵၼ်ၼႆ ၵႂႃႇၺႃးပိူၼ်ႈတီႉပႅတ်ႈၵၼ်ၼႆ သုမ်းဢဝ်ၵၼ်ၼႆ ၵူႈပဵၼ်ၼႆဝႃႈ တူဝ်ၸဝ်ႈၵဝ်ႇ ပေႃးၼႆတႄႉ ဢေႃႈ ပွႆးၵိလေႇသႃႇ ပွႆးၵိလေႇသႃႇ တြႃးဢီႈသင် ပေႃးၼႆ တြႃးၵိလေႇသႃႇ တြႃးဢီႈသင် ၸွင်ႇၸႂ်ႈတြႃးဝိပသ်သၼႃႇ ပဵၼ်တြႃးဢီႈသင်ၵႂႃႇ ၼႆႉတႄႉ ၸႃႉလၢတ်ႈယၢဝ်း ၼႆႉတႄႉ ၼႆႉတႄႉ ႁၢင်ႈႁႅၼ်းဢဝ်မၼ်း လူဝ်ႇၵႂႃႇတူၺ်းတီႈယူႇ ၶၢမ်ႇၵတ်းဢီႈသင်မၼ်း ၶိုၼ်းပျႃးၸဝ်ႈၵဝ်ႇၵႃႈၼႆႉလႃႈ။ ၵႃႈႁဵတ်းၸႃႉလၢၼ်ႉ ပူႇသထေး ၼၢႆးသထေးၼႆႉ ဝူၼ်ႉဢဝ်ၸဝ်ႈၵဝ်ႇပဵၼ်ၼႃႇ။ ၼႆႉတႄႉ ယႃႈမႃးၽႃႇမၼ်းၼႃႇ မၢၼ်ႈၶဝ်ဝႃႈဢီႈသင် သိတ်ႉၵူးယိၼ်ႇၼႆၸိူင်ႉၼႆ။ ၼၢႆးယေႃးၵီႇၶဝ် မိူဝ်ႈၼုမ်ႇလႄႈ ၵႃႈႁဵတ်းသိတ်ႉၵူးယိၼ်ႇၸႂ် သိတ်ႉၵူးယိၼ်ႇဢၼ်ၵဝ်ႇ မိူဝ်ႈၼၼ်ႉ ၶိုၼ်းမႃးထုၵ်ႇၸႃႉလၢၼ်ႉတီႈလဵဝ်ၼႆႉၵေႃႈ လႆႈယူႇဝႆႉ။ ၶိုၼ်းပေႃႇဢႃႈ ပေႃႇဢႃႈ။ ပေႃးၶိုၼ်းမႄးဝူၼ်ႉဢၼ်ၵဝ်ႇၼႆႉ မၼ်းပေႃႇယဝ်ႉ။ ၵူၺ်းၵႃႈ မၼ်းပေႃႇၼႆႉ ဝိပႃႇလႃႇတတြႃးၼႆႉ ပေႃးၶိုၼ်းမႃးဝူၼ်ႉဢၼ်ၵဝ်ႇႁေလႄႈ ပျေႃႇမႃးဝူၼ်ႉၼႆႉ ယွင်ႇဢႃႈ ယွင်ႇဢႃႈ။ ဝိပႃႇလႃႇတယူႇၼႆႉ ၶိုၼ်းဝူၼ်ႉတၢင်းပလၢတ်ႈႁေလႄႈ ယွင်ႇဢၢင်ႈၸဝ်ႈၵဝ်ႇ။ မၢင်ၵမ်းမႃး ၶႂ်ႈယုမ်ႉၵေႃႈ တေယုမ်ႉမိူၼ်ၼၼ် ႁႃႉ၊ ၵမ်းမႃး ၶႂ်ႈၶူဝ်ၵေႃႈ တေၶူဝ်၊ ၵမ်းမႃး ၶႂ်ႈႁႆႈၵေႃႈ တေႁႆႈ၊ မႃးႁူဝ်ၸႂ် ၵမ်းမႃးၵေႃႈ တေၵမ်းမႃး။ တီႈယၢမ်းၼႆႉ ၶိုၼ်းမႄးဝူၼ်ႉ ဢၼ်မိူဝ်ႈၵွၼ်ႇၵွၼ်ႇ ပေႃးၼႆ လီၶီ လီၶူမ် လီၶေႃးၶူမ်ၼႆႉ လီၶီၼႆႉ လီႁႆႈၼႆႉ ပေႃးၼႆ ၵမ်းမႃး ဝိပႃႇလႃႇတယူႇၼႆႉ ၶိုၼ်းပေႃႇၼႃႇ။ ၸိူဝ်းၼၼ်ႉၼႃႇ တေဝႃႈပဵၼ်တြႃးၼႃႇ ပဵၼ်ဢီႈသင် ၵိလေႇသႃႇ။ ဢေႃႈ ဢၵျွင်းဝႃႈ ၵိလေႇသႃႇၼႆႉ မၼ်းၶဝ်ႈငၢႆႈတၢၼ်ႇငၢႆႈၼႆႉ ၵွပ်ႈပိူဝ်ႈႁဝ်းႁဵတ်းၵေႃႉမၼ်းၼႆႉ သေႇသေႇၼႃႇ မီးၼႃႇ။ တြႃးၼႆႉ ႁဝ်းၸင်ႇမႃးႁႃႁဵတ်းပွၵ်ႈၼႆႉ ပေႃးၼႆၼႆႉ တႃႇႁႂ်ႈတြႃးၶဝ်ႈႁႄႉၼႆႉ ၵိလေႇသႃႇလူင်ၼႆႉ ႁႃႁူးႁႃႁွႆးၼႆႉ ၸီႉၸီႉၸွႆႈၸွႆႈ ႁႂ်ႈမူၼ်ႉၶဝ်ႈၸူးတိၵ်းတိၵ်းဢႃႈ။ ၸီႉၶဝ်ဢႃႈ။ သုတ်းတီႈဝႃႈ မၼ်းၵေႃႈလႆႈပဵၼ်လူႉလႅင်းၼၼ်ႉလူၺ်ႈဝႃႈ ဢၼ်မႂ်းႁၵ်ႉၼၼ်ႉၼႃႇ ဢၼ်မႂ်းၸင်းၼၼ်ႉၼႃႇ တိုၵ်ႉမႃးဢုပ်ႇၼႃႇ မႃးယူႇႁိမ်းႁူဝ်ၵေႃႈ ဢုပ်ႇလူင်း ဢုပ်ႇဝႃႈ ၵႃႈၼႆႉ ၽႅပ်ႉႁူၽႅပ်ႉတႃႁေလႄႈ ယိူၼ်ႉႁေလႄႈ ၵၼ်ႈႁေလႄႈ တူၺ်းႁႂ်ႈပေႃးႁၼ်ပဵၼ်လူႉသႅင်ႇ သမ်ႉမႃးဝႃႈ တူၺ်းႁႂ်ႈႁၼ်ပဵၼ်လူႉဢႃႈ ၼႆ ၵၼ်ႈႁႃသွၵ်ႈ မၼ်းသမ်ႉလူႇလူႇမႃးယူႇတၢင်းၼႃႈႁေ ၵဝ် ၵဝ်ဢႃႈ။ ၶွင်မၼ်းႁဵတ်းၵေႃႉၵၼ်မႃးႁိုင်ၼႆႉၼေႃႈ ၵမ်းၼႆႉ ၸၢတ်ႈတီႈမၼ်းပဵၼ်မၼ်းပေႃးၼႆ ပဵၼ်ယၢင်ႇဢႃႈ ပဵၼ်တႄႉပဵၼ်ယၢင်ႇဝႆႉ ၵူၺ်းၵႃႈ ပေႃးဢဝ် ပၼ်မၼ်း ပၼ်ဢူးၸႃးမၼ်းၶဝ်ႈမႃးတဝ်ႈဝႆႉ ၸင်ႇတေပဵၼ်တြႃး တီႈၼႆႈၼႆႉ လူဝ်ႇႁပ်ႉ ဢႄႇၶၢမ်ႇမၼ်းၼႃႇ လူဝ်ႇပႄႇမၼ်းၼႃႇ လူဝ်ႇပႄႇမၼ်းၼႃႇ ၵွပ်ႈပိူဝ်ႈမႂ်းယဝ်ႉ သင်ႇသႃႇရဝတ်ႉတုၵ်ႉၶလူင်ၼႆႉ ၵိလေႇသႃႇလူင်ၼႆႉ ၸၢင်ႈလႆႈတြႃးလူင်ၼႆႉ ၸၢင်ႈဢွၼ်မူၼ်ႉပူၼ်ႉလွတ်ႈၼႂ်းသင်ႇသႃႇရလူင်ၼႆႉ ၵွပ်ႈပိူဝ်ႈၵိလေႇသႃႇၼႆႉ လူဝ်ႇပႄႇဢႃႈ လူဝ်ႇလိုပ်ႈဢႃႈ ၼေႃႈ။ ပေႃးဝႃႈၸၢင်ႈမႃး ဢဝ်ၵႂၢမ်းလီၵႂၢမ်းဝၢၼ်ဢဝ်ၼႆလႄႈ ဢႄႇၶၢမ်ႇမၼ်းပေႃးၼႆၸိုင် ဢႄႇၶၢမ်ႇမၼ်းဝႃႈ ႁူႉၸႂ်ႈဝႃႈ ပေႃးၶႅၵ်ႇၶိုၼ်ႈႁိူၼ်းမႃးပေႃးၼႆ ၼင်ႇႁူႉဝႃႈ ၼႆၵေႃႈ ယေႃးၵီႇၶဝ် ပေႃးၶႅၵ်ႇမႃးပေႃးၼႆ ၼင်ႇႁူႉယဝ်ႉ ၼင်ႇႁူႉၶႅၵ်ႇႁူႉၸႂ်ၼႆ ပေႃးၼႆ ၸင်ႇပဵၼ်တြႃး။ တူၺ်းလူး မၼ်းၼႆႉဝႃႈ ၼင်ႇဢႃႇထုၵ်ႇ ၼင်ႇၵျၢင်ႉၵမ်တြႃးဝႃႈ ဢၵျွင်းႁဝ်းႁူႉၶႅၵ်ႇဢဝ်ၼႃႇ ႁူႉဝႃႈ ပေႃးၸူႉႁူႉမႃးၵေႃႈ ၸူႉမၼ်းၼၼ်ႉ ပိူၼ်ႈဝႃႈ ၼႆႉၵေႃႈ ဢဝ်လႆႈဢဝ် ၶႅၵ်ႇဢီႈသင်မႃး ၶႅၵ်ႇႁၢႆႉမႃးပေႃးၼႆၵေႃႈ ဝူၼ်ႉတၢင်းႁၢႆႉဢႃႈ၊ ၶႅၵ်ႇလီမႃးပေႃးၼႆ ဝူၼ်ႉတၢင်းလီဢႃႈ၊ ၶႅၵ်ႇႁၵ်ႉမႃးပေႃးၼႆ ဝူၼ်ႉတၢင်းႁၵ်ႉဢႃႈ၊ ၶႅၵ်ႇၵုင်ႇသဵင်ႇၵူၼ်းၵႃႉမႃးၼႆၵေႃႈ ဝူၼ်ႉတၢင်းၵူၼ်းၵႃႉဢႃႈ၊ ၶႅၵ်ႇၸဝ်ႈၵႃးမႃးၼႆၵေႃႈ ၼင်ႇႁႂ်ႈႁေႃႈၵႃးႁူႉႁၵ်ႉမၼ်းၼႃႇ။ ၸႃႉ ၶႃႈၽွင်ႈၼႆႉ သတိလႆႈဢၼ်ဝႃႈ ပေႃးၼင်ႈၵၢၼ်တြႃး ပေႃးၼႆ လုၵ်ႉၵႃႈဝႃႈ လုၵ်ႉတူပ်းမိုဝ်းတူပ်း ၽၢၵ်ႇမိုဝ်းၽၢၵ်ႇတိၼ်ဝႃႈ ႁဵတ်းၼၼ်ႁဵတ်းၼႆဝႃႈၼႆ ဢၵျွင်းဝႃႈ မၼ်းထိင်းလႆႈၵိလေႇသႃႇမၼ်းၼႆႉ မၼ်းပဵၼ် မၼ်းထိင်းလႆႈဢႃႈ။ ႁဝ်းသမ်ႉဝႃႈ ၽီၶဝ်ႈ ယၢင်ႇၶဝ်ႈ ၵိလေႇသႃႇၶဝ်ႈၼၼ်ႉ ၽီၶဝ်ႈ ၸႂ်ႈၸႂ်ႈ။ မၢင်ၵေႃႉၼႆႉ တူၺ်းလႄႈ မၼ်းၼင်ႇၼႆၵေႃႈ မၼ်းၼင်ႇႁႂ်ႈယုမ်ႉ မၼ်းၼၼ်ႉ မၼ်းလၢႆလၢႆၼႃႇ ဝိပႃႇၼႃႇတလူင် မႃး မၼ်းၼင်ႇႁႂ်ႈယုမ်ႉၼၼ်ႉ မၼ်းယုမ်ႉလၢႆ ပေႃးပဵၼ်ၽြႃးပဵၼ်ၸဝ်ႈ ယုမ်ႉလႆႈၸဝ်ႈ ၼၼ်ႉၼႃႇ တွင်းပၢၼ်ႇၵမ်းလဵဝ် မၼ်းမီးလွင်ႈတၢင်း တႄႉမၼ်းၸႂ်ႈသၢင်ႇၵိလေႇသႃႇၶဝ် သင်ၶဝ် လေႃးၽၶဝ်ႁိုဝ် တေႃးသၶဝ်ႁိုဝ် မေႃးႁၶဝ်ႁိုဝ် ရႃႇၵၶဝ်ႁိုဝ် တႄႉဢမ်ႇႁူႉယဝ်ႉ။ ယိင်ႈဢၼ်ၼၼ်ႉတႄႉ ၶဝ်ႈမႃးယဝ်ႉ မၼ်းယုမ်ႉတေႃႇၶႅၵ်ႇၼၼ်ႉၼႃႇ။ ႁပ်ႉတွၼ်ႈၶႅၵ်ႇဢႃႈ ဢႄႇၶၢမ်ႇၵၼ်ဝႃႈၼၼ်ႉ ႁပ်ႉတွၼ်ႈဝႃႈၵၢၼ်တႆးဝႃႈ ပေႃးမၼ်းမႃး ပေႃးၼႆၼႆႉ ႁပ်ႉတွၼ်ႈၼေႃႈ။ ပေႃးႁပ်ႉတွၼ်ႈၶႅၵ်ႇဢႃႈ ပေႃးၼႆ ၽၢႆႇတြႃးၼၼ်ႉ လိုမ်းမႃး ၽၢႆႇၵျၢင်ႉၵမ်ၼၼ်ႉ လူႉ ၵျၢင်ႉၼႆ ၵဵင်ႈဝႃႈ ၵဝ်ၸၢင်ႈပဵၼ်ႁိုဝ်။ ၵေႃႈမိူဝ်းဢႅၵ်ႇၶၢမ်ႇၶႅၵ်ႇၼႆ ႁပ်ႉတွၼ်ႈၶႅၵ်ႇႁူဝ်ႁဝ်း ဝႃႈၼႆတႄႉ ဝၼ်းတႄႉမူတ်းၵႂႃႇၵေႃႈ ဢမ်ႇၼၼ်ၼႆ ၼႃႇလီႇတႄႉယဝ်ႉၵႂႃႇၵေႃႈယဝ်ႉ ၼင်ႇဢုပ်ႇၶႅၵ်ႇႁူဝ်မၼ်းၼၼ်ႉၼႃႇ ပဵၼ်ၼၼ်ၼႃႇ။ ပိူၼ်ႈၶိုၼ်ႈၵေႃႈႁဝ်းၶိုၼ်ႈ ပိူၼ်ႈလူင်းၵေႃႈႁဝ်းလူင်း ပေႃးၶိုၼ်ႈလူင်းဢဝ်ဝႆႉ ပေႃးၽႅဝ်တိၼ်ၵူၼ်းလႂ်ၸဝ်ႈ သမ်ႉပိူၼ်ႈၵေႃႈတေဝူၼ်ႉဢီႈသင် ပေႃးၸၢင်ႈဝႆႉဢႃႈ။ ၸၢင်ႈတေလႆႈတြႃးႁိုဝ်။ သမ်ႉမႃး ႁိုင်ၼႃႇၶႃႈယဝ်ႉ ႁဵတ်းၵၢၼ်တြႃးမႃးၵေႃႈ ဢၼ်တြႃးႁဵတ်းၵေႃႈ လႆႈၼိပ်ႉပၢၼ်ႇႁဵတ်းၵေႃႈ ႁိုဝ်တေလႆႈလႃႇ။ ပေႃးႁႃယဵပ်ႇၶိုၼ်ႈ ၵူၼ်းလႂ်ၸဝ်ႈမႃးၵေႃႈ ၵိလေႇသႃႇလူင်ၼၼ်ႉ သမ်ႉပေႃးၸီႉလူင်းမႃးဢႃႈ။ ပဵၼ်ၼၼ်ၼႃႇ။ ပေႃးႁဵတ်းၸိူင်ႉၼႆ တီႈတီႈပေႃးၼႆၸိုင် တြႃးႁဝ်းတေပႂ်ႉလႆႈမိူဝ်ႈလႂ်လႃႇ။ ၸင်ႇဝႃႈ ႁူႉၸၵ်းဢဝ်ၵႃႈ။ ဢေႃႈ ၵိလေႇသႃႇဢၼ်ဝႃႈၼၼ်ႉ မၼ်းၸွမ်းတၢၼ်ႇၼႃႇ ၼႆ ပွင်ႇၸႂ်ဢႃႈ။ ၵွပ်ႈပိူဝ်ႈၸိူင်ႉၼၼ် ၵိလေႇသႃႇၶဝ်ႈမႃးယဝ်ႉၼႆၵေႃႈ မၼ်းပဵၼ်ဢပျၢတ်ႈဢၵျူဝ်းဢႃႈၼႆ သမ်ႉၶိုၼ်းမႄးဝူၼ်ႉၼႃႇ ၼႂ်းပတိၸ်ႉၸသမုပ်ႉပၢတ်ႈၼႆႉၼႃႇၼေႃႈ။ ၵႃႇမဝူတ်ႈ ၵိလေႇသႃႇဝူတ်ႈ ၵႃႇမဝူတ်ႈ ၵိလေႇသႃႇဝူတ်ႈၼႆႉ ဢၵျွင်းသမုတယ ပဵၼ်ဢႃႈ။ တၼ်ႇႁႃႇ ဢုပႃႇတၢၼ်ႇ ၵႃႇမဝူတ်ႈၼႆႉ ဢၵျွင်းသမုတယ ပဵၼ်ဢႃႈ။ ဢၵျွင်းသမုတယ ပဵၼ်ဢႃႈ ပေႃးၼႆ ဢေႃႈ ဢၼႃႇၵၢတ်ႈဢၵျူဝ်း တေမႃးဢီႈသင်ဢေႃႈ၊ ၵဝ်တေၵႂႃႇပဵၼ်ဢီႈသင်ၼႆ လူဝ်ႇၵႂႃႇထၢမ်ပီႈတၢင်ႇႁႅင်းမၼ်း။ တေလႆႈၵႂႃႇထၢမ်ဝႃႈ လူဝ်ႇထၢမ်ယဝ်ႉ။ ဢၼ်တေမႃးၼၼ်ႉၼႆႉ ၵိူတ်ႇႁႄ ထဝ်ႈႁႄ ပဵၼ်ႁႄ တၢႆႁႄ ႁႆႈႁႄ မႆႈႁႄ ၶီႁႄ ၼႆႉတႄႉ ၼမ်ႇပၢတ်ႈၼိုင်ႈ တေမႃးဢွၼ်တၢင်း။ ဢၼ်ဝႃႈ ၸီႉၸီႉဝႃႈ ၶျၢမ်းသႃႇၼၼ်ႉတႄႉ ဢမ်ႇႁူႉ၊ တေပဵၼ်ႁိုဝ်တႄႉ ဢမ်ႇႁူႉ။ ဢၼ်ႁေႃးလႆႈယူႇတီႈလႂ်ၼႆႉ ပေႃးလႆႈထႅင်ႈၶၼ်ႇထႃႇပေႃးၼႆ ၵိူတ်ႇ ထဝ်ႈ ပဵၼ် တၢႆ ၼႆႉတႄႉ ဢမၢတ်ႈ လႆႈႁႃႉ ဢမ်ႇလႆႈ။ ၵွပ်ႈမိူဝ်ႈပဵၼ်ၽီၵေႃႈ လႆႈႁႃႉ ဢမ်ႇလႆႈ၊ မိူဝ်ႈပဵၼ်သၢင်ၵေႃႈ လႆႈႁႃႉ ဢမ်ႇလႆႈ၊ ၼႆႉတႄႉ ဢမၢတ်ႈတြႃး ၼေႃႈ ထၢမ်ၼႆႉ။ ၵွပ်ႈပိူဝ်ႈၸိူင်ႉၼၼ် ဢၼႃႇၵတႃႇၵျူဝ်း တုၵ်ႉၶသၸ်ႉၸႃႇၼႆႉ ၼႄဝႆႉႁႃႉ။ ၵွပ်ႈပိူဝ်ႈဝႃႈ ႁဝ်းႁဵတ်းဝႆႉတီႈလဵဝ်ၼႆႉ ဢၵျွင်းသမုတယ ပေႃးၼႆၵေႃႈ ဢၼႃႇၵတႃႇၵျူဝ်းၼၼ်ႉ မႃးမႃး။ ၸင်ႇဝႃႈ ႁဵတ်းဢၵျွင်းသမုတယ ဢၼ်ဝႃႈၼၼ်ႉ ဢီႈသင် ပေႃးၼႆ မိူၼ်ၼင်ႇဢၼ်လဵဝ်တီႈလဵဝ်ၼႆႉၼႃႇ ပေႃးမႃးၵေႃႈ ပေႃးမႃးၼင်ႈၵၢၼ်တြႃးၵေႃႈ မႃးဢုပ်ႇၶႅၵ်ႇႁူ ၵိလေႇသႃႇၶဝ်ႈတီႈၼႆႈ ပေႃးၼႆ ႁဵတ်းၵၢၼ်သမုတယၸိူဝ်းၼႆႉ။ ႁဝ်းသမ်ႉဝႃႈ ႁဝ်းႁဵတ်းၵၢၼ်တြႃးၼႆႉ ပေႃးတၢင်းၼႂ်းၼၼ်ႉ ပဵၼ်ၵၢၼ်သမုတယ ပေႃးၼႆၼႆႉ ပေႃးတၢၼ်ႇဢီႈသင် ထၢၼ်ႇမီးလမ်ၽိတ်းၽိတ်းဝႆႉဢေႃႈ။ ထၢၼ်ႇမီးလမ်ၽိတ်းၽိတ်းၼႆႉ ပေႃးၼႆ ပေႃးဢဝ်ၽုၼ်ႇၽိူၵ်ႇၵွၼ်ႇၽေႃႇ ၼၼ်ႉမႃး မႃးတၢင်းၼွၵ်ႈ ပေႃးၼႆ ၶၢဝ်ဢႃႈ ၶၢဝ် ၵေႃႈယႃႇပေမႃးငၢၵ်ႈတူၺ်းတၢင်းၼႂ်း ပေႃးၼႆ လမ်ပဵၼ်ဝႆႉဢႃႈ။ လေႃးဢႃႈၶႃႈၼႆႉ လေႃးဢႃႈ။ ၶၢမ်ႇသိၼ်ၵေႃႈ ၸိူင်ႉၼင်ႇၼၼ်၊ ႁဵတ်းၵၢၼ်တႃႇၼၵေႃႈ ၼင်ႇၼၼ်၊ ႁဵတ်းၵၢၼ်သီႇလၵေႃႈ ၼင်ႇၼၼ်၊ ႁဵတ်းၵၢၼ်ၵုသူဝ်ႇ ဢီႈသင်ၵေႃႈ ၼင်ႇၼၼ်ၼႃႇ။ တၢင်းၼွၵ်ႈတႄႉ တႃႇ ၽုၼ်ႇၽိူၵ်ႇၶၢဝ်သူႇလူႇ ၽိူဝ်ႇမႃးတူၺ်းတၢင်းၼႂ်း ပေႃးၼႆ မီးယၢင်ႇ မီးထၢၼ်ႇ မီးလမ် ၽိုတ်ႉၽိုတ်ႉ ပေႃးၼႆ လေႃးၵၼ်ၼႃႇ။ ဢၼ်လမ်မၼ်းၽိုတ်ႉ လေႃးဢႃႈ ၸင်ႇၸိုၼ်ႈၸႂ်ၼႆ။ ပေႃးမၼ်းလေႃးၸိူင်ႉၼႆ ပေႃးၼႆၵေႃႈ ပဵၼ်ၵၢမ်ႇလႆႈလေႃးၵႂႃႇဢေႃႈ။ တႄႇဝႃႈ ၼႂ်းလေႃးၵလူင်ႁဝ်းၼႆႉ ဢၼ်လီဢၼ်ၸႃႉ ဢၼ်လီဢၼ်ၸႃႉ လေႃးၵၼ်တီႈ တီႈပူၼ်ႉလႆႈ ၸၢင်ႈပူၼ်ႉလႆႈႁဵတ်းပေႃးႁိုဝ်။ တႄႇဝႃႈ ႁႂ်ႈပေႃးပဵၼ်ၵၢမ်ႇလီ သၢၼ်ႇသၢၼ်ႇ ယႃႇပေႁႂ်ႈမၼ်းလေႃး ပေႃးၼႆ လူဝ်ႇပဵၼ် လူဝ်ႇပဵၼ် ပဵၼ်မိူဝ်ႈႁဝ်း ႁဵတ်းၵၢၼ်တြႃးဝႃႈ ႁဵတ်းၵၢၼ်တၢင်းလီသေဝႃႈ ပဵၼ်တိတ်ႉထိ ပဵၼ်လေႃးၽ ပဵၼ်တေႃးသ ပဵၼ်မေႃးႁ ပဵၼ်တိတ်ႉထိ။ ဢဓိၵမၼ်းၼႆႉ တိတ်ႉထိဢေႃႈၼေႃႈ။ တၵ်ႉၵႃႇယတိတ်ႉထိ တရတတိတ်ႉထိ ဝုဇ္ဇေတတိတ်ႉထိ တိတ်ႉထိလူင်သၢမ်ႁူဝ်ၼႆႉ ပေႃးပဵၼ်လႆႈ ဢၼ်ၼႆႉ ပေႃးၼႆၵေႃႈ မၼ်းၸိုၼ်ႈသႂ်ယဝ်ႉၼေႃႈ၊ မၼ်းၸိုၼ်ႈသႂ်ယဝ်ႉၼႆ။ ဢေႃႈ ဢၼ်ၼင်ႈလူႇ ပေႃးတေမႃးလူႇ ပေႃးၼႆၵေႃႈ ဢၼ်ၼင်ႈယူႇၼႆႉ ဢၼ်လူႇယူႇၼႆႉ ၶၼ်ႇထႃႇႁႃႈပႃး ပေႃးၼႆ ပႃးၵဝ်ပႃးမႂ်း ပေႃးၼႆ ပၢၵ်ႇလႂ်ဢႃႈ။ ၼၼ်ႉၵေႃႈ ၸေႇတၼႃႇ ၸႂ်သတ်ႉထႃႇ ၸေႇတၼႃႇ ၶႂ်ႈလူႇၶႂ်ႈတၢၼ်းၼၼ်ႉ ပဵၼ်ၵႃႈၼႆႉ လုၵ်ႉၵႃႈၼႆႉ ၶျူၵ်ႈၵႃႈၼႆႉ ၵႆႉမၼ်းပႃးၵႂႃႇၵႃႈပုၼ်ႉ ၼေႃႈ။ မိူၼ်ႁဝ်းဝႃႈၼၼ်ႉ ဢေႃးၵႃႇသ ၶေႃႈၼိုင်ႈ ႁင်းမၼ်း ၵႃႇယၵမ်ႇ ႁင်းမၼ်း ဝၸီႇၵမ်ႇ ႁင်းမၼ်းၼႆႉ ၶေႃႈၼိုင်ႈယဝ်ႉ ၶေႃႈၼိုင်ႈ ပဵၼ်လုၵ်ႈၶျူၵ်ႈ ပဵၼ်လုၵ်ႈၶျူၵ်ႈမၼ်း ၶႂ်ႈလီ ပေႃးၺၢၼ်ႇႁဝ်းၸွမ်းၵႂႃႇၸိူဝ်းၼႆႉ ဢဝ် ဝႆႈၽြႃးၵေႃႈ ဢဝ်ၺၢၼ်ႇပဵၼ်လူႉႁူႉၸွမ်း၊ လူႇၸွမ်းတေႃႇၵေႃႈ ဢဝ်ၺၢၼ်ႇပဵၼ်လူႉႁူႉၸွမ်း၊ ၶၢမ်ႇသိၼ်ၵေႃႈ ဢဝ်ၺၢၼ်ႇပဵၼ်လူႉႁူႉၸွမ်း ပေႃးၼႆ ၸင်ႇလေႃးၵိလေႇသႃႇ ၸင်ႇလေႃးတိတ်ႉထိ လေႃးတိတ်ႉထိဢႃႈ ပေႃးၼႆ ဢၼ်ၽိူၵ်ႇၵေႃႈႁၵ်ႉဢၼ်ၽိူၵ်ႇ ဢၼ်လမ်ၵေႃႈဢၼ်လမ် ၶႂၢႆးၶျၢမ်းၵၼ်ၼႃႇ။ ပေႃးမၼ်းပဵၼ်ဢၼ်လမ် ပေႃးၼႆၵေႃႈ ပဵၼ်ပဵၼ်ႁေ ဢဝ်ဢၼ်ၽိူၵ်ႇသၢၼ်ႇသၢၼ်ႇ လေႃး ပေႃးမၼ်းလေႃး ပေႃးၼႆ ၵၢမ်ႇလီသၢၼ်ႇသၢၼ်ႇၼႃႇၶႃႈၼႆႉ ယႃႇ ၵႃႈၵွၼ်ႇပိူၼ်ႈ ၵိူတ်ႇပလၢင်ႇမႃးၼႆႉ ႁဝ်းႁဵတ်းဢၼ်လေႃးလႄးလေႃးၼေႃး ၵႆႉၵၼ်ၵႂၢမ်းပိူၼ်ႈတႄႉဝႃႈလႄႈ ၵူၼ်းလေႃးလႄး ပိူၼ်ႈဝႃႈၵူၼ်းငၢၼ်း၊ ၽၵ်းလေႃးလႄး ပိူၼ်ႈဝႃႈၽၵ်းဝၢၼ် မၼ်းၼၼ်ႉၼႃႇ ႁၵ်ႉၵႆႉၵိၼ်ဢၼ်လေႃးလႄးၼွၼ်းၼွၼ်း သၢၼ်ႇသၢၼ်ႇၼႆႉ ပေႃးမၢၵ်ႇၼေႃႈ။ ၵွပ်ႈပိူဝ်ႈၸိူင်ႉၼၼ် ၸင်ႇဝႃႈ ပေႃးမႃးဝူၼ်ႉၶိုၼ်းတြႃးၸိူဝ်းၼႆႉ ပေႃးၼႆၼႆႉ ယေႃးၵီႇၶဝ် ထွမ်ႇမႃးၵူႈဝၼ်းၵူႈဝၼ်း ပေႃးၼႆ လိုမ်းပႅတ်ႈယဝ်ႉၸႃႉၼႆ။ တီႈလႂ်ႁႂ်ႈယူႇ တီႈလႂ်ႁႂ်ႈၵိၼ် တီႈလႂ်ႁႂ်ႈၶၢမ်ႇသိၼ် တီႈလႂ်ႁႂ်ႈၵၼ်ႇတေႃး လိုမ်းပႅတ်ႈယဝ်ႉ။ ပေႃးလိုမ်းပႅတ်ႈယဝ်ႉ ပေႃးၼႆၼႆႉ ၶိုၼ်းမိူဝ်းလေႃးထႅင်ႈႁႃႉ၊ မိူဝ်းယူႇၵႃႈႁိူၼ်းၵေႃႈ သမ်ႉမိူဝ်းလေႃးထႅင်ႈႁႃႉ၊ ၼႆႉၼႆႉ ယူႇၵႃႈႁိူၼ်းၵေႃႈ တေလႆႈပၼ်လေႃးႁႃႉၼႆ လႆႈ။ ပေႃးမိူဝ်းပၼ်လေႃးၵေႃႈ မိူဝ်းယူႇ လေႃးပဵၼ်ယဝ်ႉ ပဵၼ်ဢၼ်ၼၼ်ႉ။ ယူႇၵႃႈႁိူၼ်းၵေႃႈ လူဝ်ႇႁႂ်ႈပဵၼ်ၵၢမ်ႇလီသၢၼ်ႇသၢၼ်ႇ၊ မႃးၵႃႈၵျွင်းၵေႃႈ ႁႂ်ႈပဵၼ်ၵၢမ်ႇလီသၢၼ်ႇသၢၼ်ႇ၊ ႁဵတ်းၵၢၼ်တြႃးၵေႃႈ ႁႂ်ႈပဵၼ်ၵၢမ်ႇလီသၢၼ်ႇသၢၼ်ႇ၊ ႁဵတ်းၵၢၼ်ၸဝ်ႈၵဝ်ႇၼႆႉၵေႃႈ ႁႂ်ႈပဵၼ်ၵၢမ်ႇလီသၢၼ်ႇသၢၼ်ႇ၊ ႁဵတ်းၵၢၼ်တႃႇၼ သီႇလ ၽႃႇဝၼႃႇၵေႃႈ ႁႂ်ႈၵၢမ်ႇလီသၢၼ်ႇသၢၼ်ႇ ပေႃးၼႆ မၼ်းလေႃး၊ ပေႃးမၼ်းလေႃး ပေႃးၼႆ ၸိၵ်းၶျႃႉတမ်ႇၸႂ်ႁႃႉ၊ ၸိၵ်းၶျႃႉတမ်ႇၸႂ်ယဝ်ႉ ၵႃႇမဝုတ်ႉပႃး ၵိလေႇသႃႇဝုတ်ႉပႃး တၼ်ႇႁႃႇဢုပႃႇတၢၼ်ႇပႃး ပေႃးၼႆ သမုတယသၸ်ႉၸႃႇလူင်ၼၼ်ႉ တၢႆယဝ်ႉ တၢႆယဝ်ႉ။ ပေႃးဝႃႈမၼ်း ၺၢၼ်ႇဢၼ်မိူဝ်ႈႁူႉၼၼ်ႉ ပဵၼ်မၵ်ႉၵသၸ်ႉၸႃႇ၊ ၺၢၼ်ႇဢၼ်မိူဝ်ႈႁူႉၼၼ်ႉ ပဵၼ်မၵ်ႉၵသၸ်ႉၸႃႇၼႆႉ ဢၼ်ႁဝ်းႁဵတ်းယူႇ ႁၼ်ယူႇသိုဝ်ႈ ၼိူဝ်ၶၼ်ႇထႃႇႁဝ်း တူၺ်းၶၼ်ႇထႃႇႁဝ်းၼႆႉ ဢၼ်ပေႃႇပဵၼ်မႃးၼိူဝ်ၶၼ်ႇထႃႇၼႆႉ တုၵ်ႉၶသၸ်ႉၸႃႇၼႆႉ ႁူႉၸၵ်းႁႃႉ။ တႄႇဝႃႈ ၺၢၼ်ႇသွင်ဢၼ်ၼႆႉ ၵႆႉၼႃႇ ၸပ်းၵၼ်၊ ဢၼ်ပဵၼ်လူႉၼိူဝ်ၶၼ်ႇထႃႇၼႆႉ တုၵ်ႉၶသၸ်ႉၸႃႇ၊ ပေႃႇမႃးဢၼ်လႂ်ၵေႃႈ တုၵ်ႉၶသၸ်ႉၸႃႇ။ ၼႂ်းၵႃႈၶၼ်ႇထႃႇႁႃႈပႃးၼႆႉ ပဵၼ်တုၵ်ႉၶသၸ်ႉၸႃႇမူတ်းမူတ်း။ ဝေႇတၼႃႇၶႂ်ႈပေႃႇပေႃႇ၊ ၸႂ်ၶႂ်ႈပေႃႇပေႃႇ၊ ၸေႇတၼႃႇၶႂ်ႈပေႃႇပေႃႇ၊ ၸႂ်မၢၼ်ႇၸႂ်တွင်းၶႂ်ႈပေႃႇပေႃႇ၊ ၸႂ်ၵျၢင်ႉဝူၼ်ႉၶႂ်ႈပေႃႇပေႃႇ ဝႃႈၼႆ ၸိူဝ်းၼႆႉၼႆႉ မၼ်းပဵၼ်တုၵ်ႉၶသၸ်ႉၸႃႇ။ ယၢမ်းလႂ်ဢၼ်လႂ်ၵေႃႈ ပဵၼ်တုၵ်ႉၶသၸ်ႉၸႃႇ ပဵၼ်လူႉ။ ပေႃးႁူႉၸၵ်းမၼ်းပဵၼ်လူႉၼႆ မၼ်းပဵၼ်တုၵ်ႉၶသၸ်ႉၸႃႇ။ ၺၢၼ်ႇဢၼ်ႁူႉၼၼ်ႉ မၵ်ႉၵသၸ်ႉၸႃႇ ပေႃးၼႆ ယေႃးၵီႇၶဝ် ဢၼ်လူဝ်ႇပဵၼ်ၵေႃႈ သွင်ဢၼ် ဢုသေႇတတိတ်ႉထိ တတတိတ်ႉထိၼႆႉ ယႃႇပေႁႂ်ႈမၼ်းၵႂႃႇ ၵႂႃႇမႃး သၢၼ်ၶတ်းပၼ်ႁႃႁဝ်း ၼၼ်ႉၼႆႉ လူဝ်ႇပေဝႆႉတင်းသွင်ၽၢႆႇ ၵႂႃႇဝူင်ႈၵၢင်မၼ်းသိုဝ်ႈသိုဝ်ႈ ၼေႃႈ။ ပေႃးၵႂႃႇဝူင်ႈၵၢင်မၼ်းသိုဝ်ႈသိုဝ်ႈယဝ်ႉ ပေႃးၼႆၼႆႉ ဢၼ်ပဵၼ်ယူႇလူႉယူႇၼၼ်ႉ တုၵ်ႉၶသၸ်ႉၸႃႇ၊ ဢၼ်ႁူႉၸွမ်း မၵ်ႉၵသၸ်ႉၸႃႇ ပေႃးၼႆ တင်းတုၵ်ႉၶသၸ်ႉၸႃႇလႄႈ မၵ်ႉၵသၸ်ႉၸႃႇၼႆႉ ၶႃႈၼႆႉ ၸပ်းႁွပ်ႈၸွမ်းၵၼ်ယူႇ တီႈတီႈ ပေႃးၼႆ ၵိလေႇသႃႇ တၼ်ႇႁႃႇ ဢုပႃႇတၢၼ်ႇ ၵႃႇမၽဝ ၵႃႇမဝုတ်ႉ ၵိလေႇသႃႇဝုတ်ႉ လူင်ၸိူဝ်းၼႆႉ ယႃႇပေႁႂ်ႈမၼ်းၶဝ်ႈလူး ဝႃႈၼႆ။ လူဝ်ႇလႆႈၺၢၼ်ႇသွင်ဢၼ်ၵူၺ်းၶႃႈ။ ၺၢၼ်ႇသွင်ဢၼ် ဢၼ်ပဵၼ်လူႉ တုၵ်ႉၶသၸ်ႉၸႃႇ၊ ၺၢၼ်ႇႁူႉၸွမ်း မၵ်ႉၵသၸ်ႉၸႃႇ။ ဢၼ်ၼႆႉ ႁႂ်ႈမၼ်းၶူပ်းၵၼ်လီလီ ႁႂ်ႈမၼ်းၸပ်းၵၼ် ဢၼ်ပေႃႇမႃးၼိူဝ်ၶၼ်ႇထႃႇ ႁႂ်ႈလႆႈတင်းၺၢၼ်ႇႁူႉၸွမ်းၼၼ်ႉ ႁႂ်ႈမၼ်းၶူပ်းၺၢၼ်ႇၵၼ်လီလီ ပေႃးၼႆ ၵိလေႇသႃႇဢမ်ႇၶဝ်ႈ။ ပေႃးမၼ်းၶဝ်ႈ ပေႃးၼႆ ၸိုၼ်ႈသႂ်ႁႃႉ၊ ၸိုၼ်ႈသႂ်ယဝ်ႉၼႆ။ ၵွပ်ႈပိူဝ်ႈၼၼ် လူဝ်ႇဢၼ်ၸိုၼ်ႈသႂ်ၼၼ်ႉ ပေႃးမၼ်းၸိုၼ်ႈဢဝ် ပေႃးၼႆ ပိူၼ်ႈႁွင်ႉႁႃ ဝိၸ်ႉၸႃႇ။ ဝိၸ်ႉၸႃႇၼႆႉ မၼ်းပၢင်ႇလႅင်းဢဝ် မၼ်းလပ်းသိင်ႇဢဝ်။ ႁဝ်းပႆတၢင်းၵေႃႈ မိူဝ်ႈမၼ်းပၢင်ႇမၼ်းလႅင်းၼၼ်ႉ ႁဝ်းၵႂႃႇပေႃးၼႆ မၼ်းၵႂႃႇငၢႆႈႁႃႉ။ မိူဝ်ႈလပ်းသိင်ႇၼၼ်ႉ ပေႃးၵႂႃႇပေႃးၼႆ မၼ်းယၢပ်ႇႁႃႉ။ တီႈၶႂ်ႈၽႅဝ်ၵေႃႈ မၼ်းၽႅဝ် မၼ်းႁွတ်ႈလႆႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆၼႆႉ ဢဝ်ဢၼ်ၸိုၼ်ႈသႂ်ၼၼ်ႉ ဢဝ်ဢၼ်ၸိုၼ်ႈသႂ်ၼၼ်ႉ ၼမ်းၼႃႇ။ တႄႉဝႃႈ ဝိပသ်သၼႃႇ သမ်ႇမႃႇတိတ်ႉထိ မၵ်ႉၵ သမ်ႇမႃႇတိတ်ႉထိ ၼႆႉ ၺၢၼ်ႇဢၼ်မိူဝ်းႁၼ်ယူႇၼၼ်ႉ မၵ်ႉၵသၸ်ႉၸႃႇ၊ ဢၼ်ပဵၼ်လူႉယူႇၼႂ်းၶၼ်ႇထႃႇၼႆႉ တုၵ်ႉၶသၸ်ႉၸႃႇ။ ပေႃးဢၼ်ၼႆႉ ၸပ်းႁွမ်းၵၼ်ယူႇ တိၵ်းတိၵ်း ဝႃႈၼႆ ၵိလေႇသႃႇဢမ်ႇၶဝ်ႈ ဝႃႈၼႆ။ မိူၼ်ၼင်ႇဝႃႈ မိူဝ်ႈဝႃးၼၼ်ႉၼႃႇ တႄႇဢဝ်ၵၢင်ၼႂ်ၵျၢင်ႉ တႄႇဢဝ်ၵၢင်ၼႂ်ဢႃးထုတ်ႇ ၵျၢင်ႉၵမ် ဝႃႈၼႆ တေႃႇၵၢင်ၶမ်ႈဝၼ်းတူၵ်း ဝႃႈၼႆၵေႃႈ ပဵၼ်မၵ်ႉပဵၼ်ၽူဝ်ႇလႆႈ မၵ်ႉလႆႈၽူဝ်ႇလႆႈယူႇၼႆ ၽြႃးပဵၼ်ၸဝ်ႈ ဢႃႇမၶၢင်ႇဝႆႉ။ ၵူၺ်းၵႃႈ မိူၼ်ၼင်ႇဝႃႈ တႃႇႁႂ်ႈပေႃးပဵၼ်ၼၼ်ၼႆႉ ႁဝ်းလႆႈၶတ်းၸႂ် ပွႆႇႁႂ်ႈမၼ်းပဵၼ် ႁႂ်ႈမၼ်းလႆႈ ၸင်ႇတေပဵၼ်ၼႆ လႆႈၶတ်းၸႂ်ၸႂ်။ ပေႃးဢမ်ႇၶတ်းၸႂ် ပေႃးၼႆ ၵမ်းမႃးၼႆႉ ၵိလေႇသႃႇလူင်ၸိူဝ်းၼႆႉ ၶဝ်ႈတဝ်ၶဝ်ႈၵဝ်ႈ ပေႃးၼႆတႄႉ ဢၼ်ပဵၼ်လူႉၵေႃႈဢမ်ႇႁၼ် ၺၢၼ်ႇဢၼ်ႁူႉၵေႃႈဢမ်ႇမႃး ပေႃးၼႆ ပဵၼ်ၵိလေႇသႃႇလူင်ဝႆႉဢိူဝ်ႈ။ မၼ်းပေႃးၼၼ် ဝူဝ်း ၽုင်ဝူဝ်းမႄႈယွႆႈၶဝ်ႈသူၼ်ၼႃႇ၊ ၽုင်ဝူဝ်းမႄႈယွႆႈၶဝ်ႈသူၼ်ၼႃႇ ပေႃးၼႆ ၵိုတ်းဢီႈသင်ဢဝ်ၼႂ်းသူၼ်ၼႆႉ တဝ်ပဵၼ်မူတ်းဢႃႈ။ ၺၢၼ်ႇတြႃးလူင်ၼၼ်ႉ ယၢႆႈပႅတ်ႈဢႃႈ၊ ယၢႆႈပႅတ်ႈဢႃႈ။ ဝိပသ်သၼႃႇၺၢၼ်ႇၼၼ်ႉ မီးယဝ်ႉ ပေႃးၼႆ ပဵၼ်ၵိလေႇသႃႇလူင်တဝ်ႈ။ ၵမ်းမႃးဝူၼ်ႉမဵဝ်း ၸိၼ်းၸႃးမဵဝ်း ႁဵတ်းၼႆ တိၵ်းတိၵ်း ပေႃးၼႆ ၼင်ႈတႄႉၼင်ႈ 1 ၼႃႇရီၵေႃႈ ပဵၼ်လူႉဢၼ်ၼႆႉ တၢင်းၺၢၼ်ႇႁူႉၸွမ်းမၼ်း ယိင်ႈမိၼိတ်ႉၵေႃႈ ၸပ်းၵၼ် ပေႃးၼႆ သူမ်ႈမႃး။ ယႃႇပေႁႂ်ႈမၼ်းပဵၼ်ၸိူင်ႉၼၼ်ၼႆ။ ဢၼ်တေႁဵတ်းၵႂႃႇပၼ်ၼႃႈၵေႃႈ တေလႆႈယူႇၸိူင်ႉၼႆ ၵိၼ်ၸိူင်ႉၼႆ ၵျၢင်ႉၸိူင်ႉၼႆ၊ ဢၼ်လူဝ်ႇႁဵတ်းတီႈလဵဝ်ၵေႃႈ ယူႇၸိူင်ႉၼႆ ၵျၢင်ႉၸိူင်ႉၼႆ ၵမ်ၸိူင်ႉၼႆ ပေႃးၼႆၸိုင် တီႈဢၼ်ႁဝ်းယိူင်းဢၢၼ်း ၶႂ်ႈလႆႈၶႂ်ႈပဵၼ်ၼၼ်ႉတႄႉ မၼ်းတေပဵၼ်လႆႈမႃး မီးလႆႈႁွတ်ႈလႆႈမႃး ငၢႆႈငၢႆႈ။ ပေႃးဢမ်ႇႁဵတ်းၵၢၼ်မၼ်းတႄႉ ၸင်ႇတေႁွတ်ႈလႆႈႁိုဝ်၊ ၸင်ႇတေပဵၼ်လႆႈႁိုဝ်။ ၵွပ်ႈပိူဝ်ႈၸိူင်ႉၼႆ တႃႇဝုၼ်ႇပုၼ်ႈၽွၼ်း ဢၼ်လူဝ်ႇႁဵတ်းၵၢၼ်ၼႆႉ ပဵၼ်တႃႇဝုၼ်ႇပုၼ်ႈၽွၼ်း ယေႃးၵီႇၶဝ် တူဝ်ၽႂ်တူဝ်မၼ်း ၼေႃႈ။ ပဵၼ်တႃႇဝုၼ်ႇပုၼ်ႈၽွၼ်း တူဝ်ၽႂ်တူဝ်မၼ်း ၼႆႉတႄႉ ပွင်ႇၸႅင်ႈယဝ်ႉၼေႃႈ။ ဢၼ်သြႃႇသမႃး ၼႄပၼ်သဵၼ်ႈတၢင်း၊ ၽြႃးပဵၼ်ၸဝ်ႈ ၼႄပၼ်သဵၼ်ႈတၢင်း၊ ဢရိယႃႇၶဝ်ၸဝ်ႈ ၼႄပၼ်သဵၼ်ႈတၢင်းတႄႉ ၶဝ်ၸဝ်ႈၼႄပၼ်ဢဝ်ၼႆႉ သၢင်ႈၼိုင်ႈယဝ်ႉ သၢင်ႈၼိုင်ႈ သိုပ်ႇၸၢင်ႈၼႄပၼ် သူၵေႃႈဝႃႈယဝ်ႉ။ တႃႇလူဝ်ႇလႆႈႁဵတ်းႁႂ်ႈပေႃး ပဵင်းပေႃးၸႂ်ႁဝ်း ပဵၼ်မႃး သိၼႃႇတၼ်ႇတႃႇ မၵ်ႉဢၵျူဝ်း ၽူဝ်ႇဢၵျူဝ်း ဢၼ်ဝႃႈၼၼ်ႉ ၼိပ်ႉပၢၼ်ႇၶျၢမ်းသႃႇ ဢၼ်ဝႃႈၼၼ်ႉ တႃႇႁႂ်ႈပေႃးႁွတ်ႈပေႃးၽႅဝ်ၼႆတႄႉ လူဝ်ႇႁဵတ်းဢဝ်ႁင်းႁဝ်းၵူၺ်း။ တေႃႇၽြႃးပဵၼ်ၸဝ်ႈ လုၵ်ႈမၼ်းၸဝ်ႈ ယႃႇႁုလႃႇၼႆႉ လိူဝ်ႁၵ်ႉလႄႈ ၸဝ်ႈယႃႇႁုလႃႇၵေႃႈမီးယဝ်ႉ။ မၼ်းၸဝ်ႈၵေႃႈ ၸဵဝ်းယႃႈ ၸဝ်ႈယႃႇႁုလႃႇ ၶဝ်ႈၼိပ်ႉပၢၼ်ႇဝႆႉ ၸင်ႇၸႂ်ႈႁိုဝ်။ ဢမ်ႇ ၸဝ်ႈၸီႇၸဝ်ႈဢႃႇၼၼ်ႇတႃႇ ႁႂ်ႈၶဝ်ႈၼိပ်ႉပၢၼ်ႇၵႂႃႇၵေႃႈဢမ်ႇၸႂ်ႈ။ ပၼ်တြႃးယဝ်ႉၼႆ ဝၢႆးလင်မႃး ၸဝ်ႈဢႃႇၼၼ်ႇတႃႇ ၸင်ႇတေလႆႈၼိပ်ႉပၢၼ်ႇၵႂႃႇဢိတ်းၵမ်း။ ၸင်ႇပၼ်လႆႈႁိုဝ်။ ၼႄတႄႉ ၼႄတႄႉ လႆႈယူႇတၢင်းမၼ်း။ ၵူၺ်းၵႃႈ ၶိုဝ်းၼႆႉ ဢဝ်တမ်းမၼ်းၼႆႉ ဢမ်ႇၸၢင်ႈဢဝ်သင်တမ်းလူး။ ၼႆႉၵေႃႈ ယေႃးၵီႇႁဝ်းၶဝ်ၼႆႉၵေႃႈ ယႃႇပေၸႂ်ယႂ်ႇပိူၼ်ႈ ယႃႇပေပႂ်ႉမွင်းပိူၼ်ႈ ယႃႇပေဢႃးၵူဝ်းပိူၼ်ႈ။ ႁၢင်ႈႁႅၼ်းဢဝ်ႁင်းတူဝ်ၸဝ်ႈၵဝ်ႇ ႁဵတ်းဢဝ်ႁင်းတူဝ်ၸဝ်ႈၵဝ်ႇ ႁၢင်ႈဢဝ်ႁင်းတူဝ်ၸဝ်ႈၵဝ်ႇ ႁႃဢဝ်ႁင်းတူဝ်ၸဝ်ႈၵဝ်ႇ ၵျၢင်ႉဢဝ်ႁင်းတူဝ်ၸဝ်ႈၵဝ်ႇ ပေႃးၼႆ တီႈဢၼ်ႁဝ်းမုင်ႈမွင်းၼၼ်ႉ ၽႅဝ်လႆႈဢႃႈ ၽႅဝ်လႆႈ ၽႅဝ်လႆႈဝႆႉၼႆ မိူဝ်ႈဝႃႈၵႂႃႇၼႆႉၼႃႇ။ တီႈလဵဝ်ၼႆႉ ယူႇဝႆႉၼႂ်းသုလတေႃးတပၼ်ႇၼႆႉ ပေႃးႁူႉၸၵ်း ပတိၸ်ႉၸသမုပ်ႉပၢတ်ႈလီလီ ႁူႉၸၵ်းၶၼ်ႇထႃႇငႃးပႃး ယုပ်ႈၼၢမ်ႇတြႃးလီလီဢႃႈ ပေႃးၼႆ သိုဝ်ႈၼႆႉၼႆႉ ပႄႇလႆႈတိၵ်းတိၵ်းမႃး လွႆးလွႆးဢႃႈ ပေႃးၼႆ ပဵၼ်မႃးသုလတေႃးတပၼ်ႇၼႃႇ။ ပေႃးထိုင်မႃးၼႂ်းဢသၢၵ်ႈသုလတေႃးတပၼ်ႇၼႃႇ ပေႃးၼႆ ဢသၢၵ်ႈမႁႃႇတေႃးတပၼ်ႇၼႆႉ ၶဝ်ပဵၼ် မိတ်ႉသူၺ်ႇၵၼ်ဝႆႉ ပဵၼ်ၶိူဝ်းလဵဝ်ၵၼ်ဝႆႉ ပေႃးၼႆ သမ်ႇမႃႇ သမ်ႇမႃႇ ပေႃးႁဵတ်းၵႂႃႇတိၵ်းတိၵ်း ပေႃးၼႆၵေႃႈ ယိင်ႈႁဵတ်းၵေႃႈ ယိင်ႈသမ်ႇမႃႇ ပေႃးႁဵတ်းၵေႃႈ ယိင်ႈယူႇယိင်ႈၵႆဢႃႈ။ ၵွပ်ႈပိူဝ်ႈၸိူင်ႉၼႆ ဢၼ်ႁဝ်းမုင်ႈမွင်းၵေႃႈ ႁဝ်းမုင်ႈမွင်းတီႈၼႆႈဝႆႉၼင်ႇၵဝ်ႇ ၸင်ႇမႃးၶတ်းၸႂ်ၸႂ်ႈ။ ၵွပ်ႈပိူဝ်ႈႁဝ်းၵိုင်ႇတၢင်းႁဝ်းၶတ်းၸႂ်ၼၼ်ႉၼႆႉ ဝၼ်းလၢႆး လွၵ်းလၢႆးၼီႈၼႃႇ ၼိတိယလၢႆး ဢဝ်လၢႆးၵႂႃႇလၢႆးၵျၢင်ႉလၢႆးၵမ် မၼ်းပဵၼ်ပေႃးၼႆၵေႃႈ သြႃႇသမႃး မႄးပၼ်ပေႃးၼႆၵေႃႈ မၢၵ်ႇမူႇတိၵ်းတိၵ်းပေႃးၼႆၵေႃႈ ၸင်ႇတေမႅၼ်ႈ။ ႁႂ်ႈပေႃးမႅၼ်ႈၼႆပေႃးၼႆၵေႃႈ သြႃႇသမႃးၼႆႉ ၶၢမ်ႇယၢပ်ႇသေလႄႈ ၼႄဝႃႈၼႃႇ ၼႆႉႁဝ်းသမ်ႉ ၶၢမ်ႇယၢပ်ႇသေလႄႈ ၵျၢင်ႉၵမ်ဝႆႉ ၼႆႉ ဢၵျွင်းသွင်ပိူင်ၼႆႉ တဵမ်ထူၼ်ႈယဝ်ႉၼႆႉ ပေႃးႁဵတ်းပေႃးၼႆ ၸင်ႇတေလႆႈ။ ၵွပ်ႈပိူဝ်ႈၸိူင်ႉၼႆ ဢွၼ်ၵၼ်ၶတ်းၸႂ်ၵျူဝ်းၸႃးၵႂႃႇ ႁၢင်ႈၽၢင်မႃးလႄႈ။